တူဝ်ၼႃႈ မိူဝ်ႈၼႆႉ ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇၶၢဝ်ႇငၢဝ်းလွင်ႈ ၵူၼ်းမိူင်းတႆး ႁၢမ်းသုၼ်ႇလႆႈမႃး ပၢၼ်သိုပ်ႇပၢၼ် ႁၢၼ်ႉတေႃႇထိုင်ယၢမ်းလဵဝ်။ ပၢင်တေႃႇလွင်း တီႈမိူင်းၼၢႆး ႁိုင်ၶၢဝ်းတၢင်းလိူၼ်ပၢႆယဝ်ႉ ပႆႇၵိုတ်း ၵူၼ်းမိူင်းမႆႈၸႂ် ၵူဝ်မီးၽူႈလၵ်ႉၸၵ်ႉၶုတ်းၼမ်လိူင်ႇ။ ၵၢင်ႉၵႄႇဝၢၼ်ႈ တီႈဝဵင်းပၢင်လႃႈ ထုၵ်ႇႁႅမ်တၢႆၼႂ်းႁိူၼ်း။ မိၼ်းဢွင်ႇလၢႆႇ တင်း သျီႇၸိၼ်ႉၽိင် ႁူပ်ႉၵၼ် တီႈဝဵင်းပေႇၸိင်း မိူင်းၶႄႇ။ ဢိၵ်ႇပႃးၶၢဝ်ႇတင်းၼမ်ထႅင်ႈၶႃႈဢေႃႈ။ လိူဝ်ၼၼ်ႉ တေလႆႈငိၼ်းထွမ်ႇပႃး တွၼ်ႈၽွတ်ႉၶၢတ်ႉ လွင်ႈ သုၼ် CI ႁႂ်ႈၵူၼ်းၸိူဝ်းယိုၼ်ႈယွၼ်းပပ်ႉ 2024 2025 ၵႂႃႇႁဵတ်းႁႂ်ႈယဝ်ႉတူဝ်ႈ ၼႆၼၼ်ႉၶႃႈဢေႃႈ။ ၶၢဝ်ႇငၢဝ်းတွၼ်ႈတႃႇဝၼ်းမိူဝ်ႈၼႆႉ ၸၢႆးႁၢၼ်သႅင် လႄႈ ယိင်းၸဵဝ်းၶၢဝ် တေႁူမ်ႈၵၼ်ႁၢႆးငၢၼ်းၵႂႃႇၶႃႈဢေႃႈ။ မိူဝ်ႈၼႆႉ ဝၼ်းထီႉ 16 လိူၼ်ၸုၼ်ႇ ပဵၼ်ဝၼ်းသုၼ်ႇလႆႈၸိူဝ်ႉၸၢတ်ႈတႆး။ ၵူၼ်းမိူင်းတႆး ယင်းတိုၵ်ႉႁၢမ်းသုၼ်ႇလႆႈသုၼ်ႇပဵၼ်ၵူၼ်းလႄႈ ဢမ်ႇပႆႇပၼ်တၢမ်ႇတၢင်းၽိတ်းလႆႈ တီႈၵူၼ်းၸိူဝ်းႁဵတ်းပူၼ်ႉပႅၼ်ႇ လူလၢႆ ၶႃႈႁႅမ်တၢႆ ပီႈၼွင်ႉတႆး ပဵၼ်ၵေႃပဵၼ်ၵွင်ၼၼ်ႉၼႆ ၸုမ်းၵဝ်ႉငဝ်ႈသုၼ်ႇလႆႈၵူၼ်းၸိုင်ႈတႆး SHRF ထုၵ်ႇတၵ်ႉဝႆႉၼင်ႇၼႆ။ ၸၢႆးႁေႃသႅင် ၽူႈၶၢၼ်ပၢၵ်ႇ ၸုမ်းၵဝ်ႉငဝ်ႈသုၼ်ႇလႆႈၵူၼ်းၸိုင်ႈတႆး လၢတ်ႈဝႃႈ ပေႃးမႃးတူၺ်းၶိုၼ်း ၼႂ်းပၢၼ်သိုၵ်းမၢၼ်ႈၵုမ်းမိူင်း မိူဝ်ႈပီ 1947 1962 ဢမ်ႇၼၼ် ပၢၼ်မိၼ်းဢွင်ႇလၢႆႇ တႄႇပီ 2021 မႃး ၸိူဝ်းၼႆႉၼႆၸိုင် သုၼ်ႇလႆႈသုၼ်ႇပဵၼ်ၵူၼ်းမိူင်းတႆးႁဝ်း ဢၼ်ထုၵ်ႇလီလႆႈၼၼ်ႉ ဢမ်ႇတွၼ်ႉယၢမ်ႈလႆႈမႃး ၼႂ်းၶၵ်ႉၵၢၼ်မိူင်း။ လိူဝ်သေၼၼ်ႉ ယင်းႁၢႆႉႁႅင်းမႃး လိူဝ်ၵဝ်ႇလိူဝ်ၵွၼ်ႇ ပႃးၸဵမ်လွင်ႈထၢင်ႇႁၢင်ႈ လၢတ်ႈၸႃ တူင်ႉၼိုင် သုၼ်ႇလႆႈလိပ်းၶီႈ ၸဵမ်ၸိူဝ်းၼႆႉ ၸွမ်းၼင်ႇသုၼ်ႇလႆႈသုၼ်ႇပဵၼ်ၵူၼ်းလုမ်ႈၾႃႉ မီးဝႆႉၼၼ်ႉ ၵူၼ်းမိူင်းတႆး ပႆႇလႆႈၸၢမ်ႇၽွၼ်းလီမၼ်း ဝႃႈၼႆ။ ၼင်ႇႁိုဝ်ၵူၼ်းမိူင်းတႆး ၸိူဝ်းလႆႈပၢႆႈၽေး ယွၼ်ႉပၢင်တိုၵ်း ဢၼ်ၵိူတ်ႇပဵၼ်တီႈၼႂ်းမိူင်းတႆး မိူင်းၶၢင် မိူင်းယၢင်းလႅင် မိူင်းယၢင်းၽိူၵ်ႇ ပေႃးတေၶိုၼ်းပွၵ်ႈမိူဝ်းယူႇသဝ်းလႆႈ တီႈဝၢၼ်ႈၵဝ်ႇမိူင်းလင် လူၺ်ႈမီးၵုင်ႇသေၶႃႈ။ ၼင်ႇႁိုဝ်တေဢမ်ႇလႆႈသုမ်းသုၼ်ႇလႆႈၵူၼ်းပိုၼ်ႉထၢၼ်ၼၼ်ႉ ၵေႃႇပွင်ၵၢၼ်ၽွမ်ႉႁူမ်ႈၸိုင်ႈတႆး CSSU ၼႆႉၵေႃႈ ယၢမ်ႈတိုၵ်းသူၼ်း ႁႂ်ႈမုၵ်ႉၸုမ်းၸိူဝ်းဢၼ်မီးယိူင်းဢၢၼ်းမိူၼ်ၵၼ်ၼၼ်ႉ ႁူမ်ႈမိုဝ်းၵၼ်ႁဵတ်းသၢင်ႈ ၸွမ်းၼင်ႇ လၵ်းၸဵင်ပိူင်ၾႅတ်ႇတရႄႇတီႇမူဝ်ႇၶရေႇသီႇလႄႈ သုၼ်ႇလႆႈၵူၼ်းၵႂႃႇ ဝႃႈၼႆ။ မိူဝ်ႈပူၼ်ႉမႃး ပီ 1996 97 ၼၼ်ႉ ယွၼ်ႉတပ်ႉသိုၵ်းမၢၼ်ႈ ၶမယ 513 ယိုဝ်းတၢႆၵူၼ်းမိူင်းတႆးပွတ်းၸၢၼ်း တင်းဝၢၼ်ႈထုင်ႉၵဵင်းၶမ်း ႁိမ်းတၢတ်ႇၽႃႁူဝ်ႇ ၼႂ်းၸႄႈဝဵင်းၵုၼ်ႁဵင် 56 ၵေႃႉ။ သိုၵ်းမၢၼ်ႈတပ်ႉ ၶလယ 426 သမ်ႉ ယိုဝ်းၵူၼ်းဝၢၼ်ႈသၢႆးၶၢဝ် ၵူၼ်းမိူင်းတႆး တႃႇ 20 ၵႂႃႇၵေႃႉ။ ၵူၼ်းမိူင်းတႆး ၼပ်ႉႁူဝ်သႅၼ် လႆႈၶၢႆႉပၢႆႈ ထုၵ်ႇၵၼ်ႉၸႅၼ်ႇ ၶႃႈႁႅမ်တၢႆထႅင်ႈ ၼပ်ႉႁူဝ်ပၢၵ်ႇႁူဝ်ႁဵင် ၺႃးတတ်းၶဝ်ႈၼမ်ႉတၢင်းၵိၼ်လႄႈ သဵၼ်ႈတၢင်းၵႂႃႇမႃး တတ်းၶၢတ်ႇပႃးလွင်ႈၵပ်းသိုပ်ႇၵၼ် ၸဵမ်ၸိူဝ်းၼႆႉ။ ပွႆးတၢင်ႇထီးၵွင်းမူး တီႈဝၢၼ်ႈၵၢင်တူင်ႈ ဝဵင်းမိူင်းၼၢႆး ၸိုင်ႈတႆးပွတ်းၸၢၼ်းၼၼ်ႉ ၸတ်းပႃးပၢင်တေႃႇလွင်း ႁိုင်မႃးၶၢဝ်းတၢင်းလိူၼ်ပၢႆယဝ်ႉသေတႃႉ ပၢင်တေႃႇလွင်းတိုၵ်ႉမီးဝႆႉ ဢမ်ႇယဝ်ႉဢမ်ႇဝၢႆး ဝႃႈၼႆ။ ၼႂ်းဝၼ်းထီႉ 14 လိူၼ်မေႇ ပူၼ်ႉမႃးၼႆႉ ႁွင်ႈၵၢၼ်ၽၢႆႇၽွင်းငမ်းလႄႈ ၵူၼ်းပိုၼ်ႉတီႈ ၸတ်းႁဵတ်းပွႆးတၢင်ႇထီးၵွင်းမူး တီႈဝၢၼ်ႈၵၢင်တူင်ႈ ဝဵင်းမိူင်းၼၢႆး ၽူႈမီးပုၼ်ႈၽွၼ်းၽၢႆႇၽွင်းငမ်းၼႂ်းပိုၼ်ႉတီႈ ပၼ်ၶႂၢင်ႉပိုတ်ႇပႃးပၢင်တေႃႇလွင်း။ ပွႆးတၢင်ႇထီးၵွင်းမူးၼႆႉ ၸတ်းႁဵတ်းၶၢဝ်းတၢင်း 4 ဝၼ်းၵူၺ်းသေတႃႉ ပၢင်တေႃႇလွင်းတႄႉ တိုၵ်ႉသိုပ်ႇမီးဝႆႉ ႁၢၼ်ႉတေႃႇထိုင်ဝၼ်းမိူဝ်ႈၼႆႉ ဝႃႈၼႆ။ ၵူၼ်းပိုၼ်ႉတီႈၵေႃႉၼိုင်ႈတႄႉ လၢတ်ႈဝႃႈ ပဵၼ်ပျီႇတူႉၸိတ်ႉ သၢမ်တူဝ်လႄႈ ၽၢႆႇၽွင်းငမ်းသိုၵ်းမၢၼ်ႈ ႁူမ်ႈၵၼ်သေ ၼႄၶေႃႈဢၢင်ႈ ပွႆးတၢင်ႇထီး ပိုတ်ႇပၢင်တေႃႇလွင်း။ ၵူၼ်းၵႂႃႇဢဝ်တီႈယူႇ ပိုတ်ႇပၢင်တေႃႇလွင်းၼၼ်ႉ လႆႈသႂ်ႇၶွၼ်ႇတီႈ ၽူႈမီးပုၼ်ႈၽွၼ်းၼႂ်းပိုၼ်ႉတီႈ ၼပ်ႉႁူဝ်သိပ်းသႅၼ်ပျႃး ဝႃႈၼႆ။ လွင်ႈပိုတ်ႇပၢင်တေႃႇလွင်းၶၢဝ်းႁိုင်ၼႆႉ ၵူၼ်းမိူင်းၵမ်ႈၽွင်ႈ ဢမ်ႇႁၼ်လီၸွမ်း ယွၼ်ႉၸၢင်ႈႁဵတ်းႁႂ်ႈတၢင်းယၢမ်ႈလူႉ ၽွၼ်းယွၼ်ႈမၼ်းၵေႃႈ ၸၢင်ႈၵိူတ်ႇၶိုၼ်ႈမႃးၼမ် ၽူႈလၵ်ႉၵူၼ်းၸူၼ်ၼမ်လိူင်ႇ ပေႃးတေႃႇလွင်းသုမ်း ပဵၼ်ၼီႈပဵၼ်ၶွတ်ႇၼႆ ၸၢင်ႈမီးပၼ်ႁႃၼမ်ၼႆ ၵူၼ်းပိုၼ်ႉတီႈ သိုပ်ႇလၢတ်ႈထႅင်ႈၼင်ႇၼႆ။ ၵဵဝ်ႇၵပ်းလွင်ႈပၢင်တေႃႇလွင်း ပိုတ်ႇမႃးၶၢဝ်းႁိုင်ၼႆႉသေ ၵူၼ်းမိူင်းတုၵ်းယွၼ်းတီႈ ၽူႈၵဵဝ်ႇၶွင်ႈၼႂ်းပိုၼ်ႉတီႈဝႃႈ ၶႂ်ႈႁႂ်ႈသိုဝ်ႈယူဝ်းတေႃႇၵူၼ်းဝၢၼ်ႈၵူၼ်းမိူင်းၼႂ်းပိုၼ်ႉတီႈသေ ဢုပ်ႉပိူင်ႇၽွင်းငမ်းၵႂႃႇ ယႃႇပေဢွၼ်ၵူၼ်းၼုမ်ႇပိုၼ်ႉတီႈ လႆႈပႆသဵၼ်ႈတၢင်းၽိတ်းၸွမ်း ဝႃႈၼႆ။ ဝၼ်းထီႉ 19 လိူၼ်ၸုၼ်ႇၼႆႉ ပဵၼ်ဝၼ်းၵိူတ်ႇ တေႃႇဢွင်ႇသၢၼ်းသူႉၵျီႇ ၶွပ်ႈတဵမ် 81 ပီလႄႈ ၵူၼ်းၼုမ်ႇမိူင်းမၢၼ်ႈ ၸိူဝ်းယူႇၼႂ်းမိူင်းၼွၵ်ႈမိူင်း တင်းလုမ်ႈၾႃႉ ၸူဝ်းၵၼ်ႁဵတ်းလွင်ႈတူင်ႉၼိုင် Rose Movement, Rose of Hope ၽွမ်ႉၽွမ်ႉၵၼ် ဝႃႈၼႆ။ လွင်ႈတူင်ႉၼိုင်ပၢင်ၼႆႉ တေပဵၼ်ပၢင်ႁႅၵ်ႈလႄႈ ပၢင်ယႂ်ႇသုတ်း ၼႂ်းပီ 2026 တေႁဵတ်းၽွမ်ႉၵၼ်တင်း Campaign Proof of Life တေႁဵတ်းၵူႈပိုၼ်ႉတီႈ ပႃးၸဵမ်ၼႂ်းပိုၼ်ႉတီႈလွတ်ႈလႅဝ်းလႄႈ ၼႂ်းပိုၼ်ႉတီႈသိုၵ်းမၢၼ်ႈၽွင်းငမ်း တေဢွၼ်ၵၼ်ၶၢၼ်ပၢၵ်ႇဢွၵ်ႇသဵင်ဝႃႈ ၶဝ်ႈပၢင်တိုၵ်းၸွမ်း ဢွင်ႇသၢၼ်းသူႉၵျီႇၼႆသေ တေႁဵတ်းၵႂႃႇၾၢင်ႁၢင်ႈၸေးလၢႆး ႁင်းၽႂ်မၼ်း ႁႂ်ႈပေႃးဢွင်ႇမၢၼ်ထိုင်တီႈ ၼႆလႄႈ လုမ်ႈၾႃႉႁူႉႁၼ်ၸွမ်း လွင်ႈတၢင်းၶတ်းၸႂ်တီႇမူဝ်ႇၶရေႇသီႇ ၵူၼ်းမိူင်းမၢၼ်ႈ ဝႃႈၼႆ။ ၵူၼ်းမိူင်းၸိူဝ်းၶဝ်ႈႁူမ်ႈၸွမ်းလွင်ႈတူင်ႉၼိုင် ၼႂ်းဝၼ်းထီႉ 19 ၼႆႉ တေတၢင်ႇၶႅပ်းႁၢင်ႈတီႈသိုဝ်ႇၼႅင်ႇသၢၼ် ဢၼ်ပဵၼ်ၶႅပ်းႁၢင်ႈမွၵ်ႇမၼ်းမူၺ် ၼႅၼ်ႇသီႇ ဢၼ်ယူႇတီႈတူၼ်ႈ ဢၼ်ပိတ်ႉမႃးသႂ်ႇမေႃႈၼမ်ႉၽြႃး ဢၼ်ဢဝ်မႃးတႅင်ႇတၢင်းႁၢင်ႈလီ သင်ဢမ်ႇမီးမွၵ်ႇမၼ်းမူၺ် ဢဝ်မွၵ်ႇသင်ၵေႃႈလႆႈ။ ပေႃးပဵၼ်ၵူၼ်းၸိူဝ်းတူင်ႉၼိုင်ၼႂ်းပိုၼ်ႉတီႈသမ်ႉ တေယိပ်းမွၵ်ႇမၼ်းမူၺ်သေ ဢွၵ်ႇပႆတၢင်းၼႂ်းၵၢင်ၸႂ်။ ၾၢႆႇတၢင်းၸုမ်းဢွၼ်ၵၼ်တူင်ႉၼိုင် ပိုၼ်ၽၢဝ်ႇဝႆႉၼင်ႇၼႆ။ တွၼ်ႈတႃႇပၢင်တူင်ႉၼိုင်ႁူမ်ႈၵၼ်တင်းလုမ်ႈၾႃႉပွၵ်ႈၼႆႉ တေမီးၶေႃႈတုၵ်းယွၼ်းယူႇသၢမ်ၶေႃႈ။ ႁႂ်ႈပွႆႇပၼ် တေႃႇဢွင်ႇသၢၼ်းသူႉၵျီႇလႄႈ ၵူၼ်းတူၵ်းၶွၵ်ႈၵၢၼ်မိူင်းတင်းမူတ်းဝႆးဝႆး လူၺ်ႈဢမ်ႇမီးၶေႃႈၼွင်ႇငိူၼ်ႈၶႆသင်။ ႁႂ်ႈယႃႉပႅတ်ႈပၵ်းပိူင်မၢႆမီႈၵူၼ်းမိူင်းႁၢပ်ႇၵၢၼ်သိုၵ်းၼၼ်ႉၵမ်းလဵဝ်လႄႈ ယူႇတီႈၵူၼ်းမိူင်းတႄႉ မၵ်းမၼ်ႈၸွမ်ၸိုင်ႈၼႆႉ ပဵၼ်ဢူးဝီးမိၼ်းၵူၺ်း၊ ၽူႈၵိူဝ်းၵုမ်ၸိုင်ႈမိူင်းသမ်ႉ ပဵၼ် တေႃႇဢွင်ႇသၢၼ်းသူႉၵျီႇၵူၺ်း ၸဵမ်ၸိူဝ်းၼႆႉ။ ၶေႃႈပိုၼ်ၽၢဝ်ႇတိုၵ်းသူၼ်းလႄႈ လွင်ႈတူင်ႉၼိုင်ၼႆႉ ပဵၼ်ၸုမ်း People Movement Platform ၶဝ် ဢွၼ်ၼမ်းၸတ်းႁဵတ်း။ ၵၢင်ႉၵႄႇဝၢၼ်ႈသၼ်ႇတီႇၵုင်း ဝဵင်းပၢင်လႃး ၸိုင်ႈတႆးပွတ်းၸၢၼ်း ၺႃးၸုမ်းဢမ်ႇႁူႉၽႂ် ၶႃႈႁႅမ်ၵိုၵ်းႁိူၼ်း။ ၵၢင်ႉၵႄႇၼၼ်ႉ ၸိုဝ်ႈႁွင်ႉ ဢူးၵျေႃႇသေႃး ဢႃႇယု 40 ပီ ထုၵ်ႇႁဵတ်းႁၢႆႉႁႅမ်တၢႆ ပူၼ်ႉမႃးဝၼ်းထီႉ 13 လိူၼ်ၸုၼ်ႇ ၵၢင်ၶမ်ႈ မွၵ်ႈ 8 မူင်းၶိုင်ႈ။ ဝၢႆးလင်မၼ်းၸၢႆး ထုၵ်ႇႁဵတ်းႁၢႆႉႁႅမ်တၢႆယဝ်ႉ ပလိၵ်ႈသိုၵ်းမၢၼ်ႈ ၶဝ်ႈၵူတ်ႇထတ်းၵူၼ်းပိုၼ်ႉတီႈႁၢဝ်ႈႁႅင်း။ ယွၼ်ႉသင်လႄႈ ထုၵ်ႇႁဵတ်းႁၢႆႉႁႅမ်တၢႆ ပဵၼ်ၸုမ်းလႂ် ဢၼ်ဝႃႈၼၼ်ႉတႄႉ ပႆႇမီးၽႂ်ယိုၼ်ယၼ်။ ၵူၼ်းပိုၼ်ႉတီႈၵေႃႉၼိုင်ႈတႄႉ ထတ်းသၢင်လၢတ်ႈဝႃႈ ၵၢင်ႉၵႄႇၵေႃႉၼၼ်ႉ မီးၶၢဝ်ႇလိုဝ်းဢွၵ်ႇဝႆႉ လွင်ႈလွၵ်ႇလႅၼ်ၵိၼ်ငိုၼ်းၵွင်ၵၢင် တႃႇၸွႆႈထႅမ်ၵူၼ်းဢမ်ႇၶႅင်ႁႅင်းၼႂ်းပိုၼ်ႉတီႈ။ ယွၼ်ႉလွင်ႈၼႆႉသေ ၸင်ႇထုၵ်ႇႁဵတ်းႁၢႆႉႁႅမ်တၢႆႁိုဝ် ဢမ်ႇႁူႉၼႆ။ လွင်ႈၼႆႉ ယူႇတီႈၸုမ်းႁဝ်းၶႃႈၵေႃႈ ပႆႇယိုၼ်ယၼ်လႆႈ။ မိူဝ်ႈၼႆႉ မိူဝ်ႈႁူဝ်လိူၼ်ပူၼ်ႉမႃးၼႆႉၵေႃႈ ပျူႇသေႃးထီး ဝၢၼ်ႈမျၢႆႇ ၼႂ်းၸႄႈဝဵင်းယႂႃႇငၢၼ်ႇ ထုၵ်ႇႁဵတ်းႁၢႆႉႁႅမ်တၢႆ ၶၢပ်ႈတူဝ်မၼ်းၸၢႆးၵေႃႈ ပႅတ်ႈဝႆႉတီႈၵွင်ယုၵ်းယၵ်းဝႃႈၼႆ။ ၼႂ်းၸႄႈဝဵင်းပၢင်လႃး ယႂႃႇငၢၼ်ႇလႄႈ ဝဵင်းလွၵ်ႉၸွၵ်ႇ ၸိူဝ်းၼႆႉ ၵူၼ်းမိူင်း ပူႇၵၢင်ႉပူႇၵႄႇ ၵႆႉထုၵ်ႇႁဵတ်းႁၢႆႉႁႅမ်တၢႆ။ တႃႇတေႁဵတ်းၽူႈၵွၼ်းပွၵ်ႉၼႆႉ ယွၼ်ႉဢမ်ႇမီးၽႂ်ၶႂ်ႈႁဵတ်းလႄႈ ထိုင်တီႈလႆႈသႂ်ႇၶႅပ်းၵၢင်ၸႂ် ၸူၵ်းမေးသေ ပၼ်ႇပုတ်ႈၵၼ်ၽွင်းငမ်းဝႆႉဝႃႈၼႆ။ ၼႂ်းပိုၼ်ႉတီႈသမ်ႉ မီးဝႆႉတပ်ႉသိုၵ်းမၢၼ်ႈ ၸုမ်းပျူႇသေႃးထီး ပျီႇတူႉၸိတ်ႉလႄႈ ၸုမ်းယိပ်းၵွင်ႈၵၢင်ႇလုၵ်ႉၽိုၼ်ႉ လၢႆလၢႆၸုမ်း တူင်ႉၼိုင်ဝႆႉဝႃႈၼႆ။ မိူဝ်ႈၼႆႉ ဝၼ်းထီႉ 16 လိူၼ်ၸုၼ်ႇ ၶၢဝ်းၵၢင်ၼႂ် ၸွမ်ၸိုင်ႈယိုတ်းမိူင်း မိၼ်းဢွင်ႇလၢႆႇလႄႈ ၸွမ်ၸိုင်ႈမိူင်းၶႄႇ သျီႇၸိၼ်ႇၽိင် ႁူပ်ႉထူပ်းၵၼ်တီႈ Great Hall of the People ၼႂ်းဝဵင်းလူင်ပေႇၸိၼ်း မိူင်းၶႄႇ။ ၸွမ်းၼင်ႇၸွမ်ၸိုင်ႈမိူင်းၶႄႇ မွၵ်ႇႁွင်ႉမႃးၼၼ်ႉ မိူဝ်ႈဝႃး ဝၼ်းထီႉ 15 လိူၼ်ၸုၼ်ႇ ၸွမ်ၸိုင်ႈယိုတ်းမိူင်း မိၼ်းဢွင်ႇလၢႆႇလႄႈ ၽူႈၶဝ်ႈၸုမ်းလူင်ပွင်ၸိုင်ႈ သိုၵ်းမၢၼ်ႈယိုတ်းမိူင်း ဢွၵ်ႇၶၢဝ်းတၢင်းၵႂႃႇထိုင်တီႈမိူင်းၶႄႇ။ ၶၢဝ်းတၢင်းမိၼ်းဢွင်ႇလၢႆႇ တေႁိုင်တေႃႇထိုင်ဝၼ်းထီႉ 19 လိူၼ်ၸုၼ်ႇ တေပဵၼ်ၶၢဝ်းတၢင်း 5 ဝၼ်း။ မီးၶၢဝ်းမၢႆႁူပ်ႉထူပ်းၵၼ်တင်း ၸွမ်ၸိုင်ႈမိူင်းၶႄႇ သျီႇၸိၼ်ႇၽိင်လႄႈ ၸွမ်ၽွင်းလူင် လီၶျိၼ်ႇ ဢိၵ်ႇပႃးတင်း ႁူဝ်ပဝ်ႈၶွမ်ႇမတီႇၶွင်ႇၵရႅတ်ႉ ၸိူဝ်ႉၸၢတ်ႈၶႄႇ။ ႁွင်ႈၵၢၼ်သိုဝ်ႇၶၢဝ်ႇမိူင်းၶႄႇ Global Times ႁၢႆးငၢၼ်းဝႆႉဝႃႈ ၶၢဝ်းတၢင်းမိၼ်းဢွင်ႇလၢႆႇ ၵႂႃႇမိူင်းၶႄႇၼႆႉ မုင်ႈမွင်းဝႆႉ တႃႇလွင်ႈမိုတ်ႈၵိုဝ်းၸမ်ၸႂ် တီႈမၼ်ႈၵိုမ်းလႄႈ တႃႇႁူမ်ႈႁွမ်းၸတ်းၵၢၼ်ၵႂႃႇမိူဝ်းၼႃႈထႅင်ႈဝႃႈၼႆ။ မိၼ်းဢွင်ႇလၢႆႇၼႆႉ ဝၢႆးလင်ၶိုၼ်ႈၸၼ်ႉပဵၼ်ၸွမ်ၸိုင်ႈယဝ်ႉ ဢွၼ်တၢင်းသုတ်း ဢွၵ်ႇၶၢဝ်းတၢင်းၵႂႃႇႁူပ်ႉထူပ်းၵၼ်တင်း ၸွမ်ၸိုင်ႈမိူင်းဢိၼ်းတီးယႃး ၶၢဝ်းတၢင်း 4 ဝၼ်း။ ဝၢႆးၼၼ်ႉထႅင်ႈ 10 ဝၼ်းပၢႆၼႆႉၵူၺ်း ၶိုၼ်းၵႂႃႇႁူပ်ႉထူပ်းၵၼ်ထႅင်ႈ ႁူဝ်ၼႃႈမိူင်းၶႄႇ။ ၼၢင်းယိင်းၵေႃႉၼိုင်ႈ ၽွင်းမိူဝ်ႈလတ်းၶၢမ်ႈတၢင်း တီႈဝဵင်းဢွင်ႇပၢၼ်းၼႆႉ ၺႃးၵႃးလမ်းၼိုင်ႈ ၽႃႇသႂ်ႇၵၢင်တၢင်း ၸဝ်ႈၵႃးဢမ်ႇလူင်းတူၺ်းသေ ႁေႃႈပၢႆႈၵႂႃႇဝႃႈၼႆ။ လွင်ႈၼႆႉပဵၼ်ၵႂႃႇ မိူဝ်ႈဝၼ်းထီႉ 14 လိူၼ်ၸုၼ်ႇ ၵၢင်ၶမ်ႈ မွၵ်ႈ 8 မူင်း။ ၼၢင်းယိင်းၵေႃႉၼၼ်ႉ ပဵၼ်ၵူၼ်းႁဵတ်းၵၢၼ်တီႈပမ်ႉၼမ်ႉမၼ်း။ ၽွင်းမၼ်းၼၢင်းလတ်းၶၢမ်ႈတၢင်း တီႈသီႇယႅၵ်ႈၾႆးၶဵဝ်ၾႆးလႅင် ၼႂ်းၵၢင်ဝဵင်းဢွင်ႇပၢၼ်း ၸိုင်ႈတႆးပွတ်းၸၢၼ်းၼၼ်ႉ လူတ်ႉၵႃးသီၶၢဝ်လမ်းၼိုင်ႈ ႁေႃႈၽႃႇသႂ်ႇၵႂႃႇ။ မၼ်းၼၢင်းမၢတ်ႇၸဵပ်းတင်းတူဝ် ၸုမ်းပရႁိတၼႂ်းပိုၼ်ႉတီႈ လႆႈဢဝ်သူင်ႇယူတ်းယႃ တီႈဝဵင်းၵၢတ်ႇလေႃႉ ယွၼ်ႉႁွႆးၸဵပ်းႁၢဝ်ႈႁႅင်းလႄႈ လႆႈမႆႈၸႂ်သၢႆၸႂ်ဝႆႉဝႃႈၼႆ။ ၽူႈမီးပုၼ်ႈၽွၼ်းၼႂ်းပိုၼ်ႉတီႈ တိုၵ်ႉလိုပ်ႈသွၵ်ႈႁႃ ၸဝ်ႈၵႃးၼၼ်ႉယူႇသေတႃႉ တေႃႇထိုင်ဝၼ်းမိူဝ်ႈၼႆႉၵၢင်ၼႂ် ၸဝ်ႈၵႃးတိုၵ်ႉပၢႆႈလွတ်ႈတူဝ်ဝႆႉ။ ၼႂ်းၸႄႈဝဵင်းဢွင်ႇပၢၼ်း ၵၢတ်ႇလေႃႉ ႁၢႆးႁူဝ်း သူၺ်ႇၺွင်ႇ ဢၼ်ပဵၼ်သဵၼ်ႈတၢင်းတူၼ်ႈတီးၵၢတ်ႇလေႃႉၼႆႉ လူတ်ႉၵႃးၵႆႉပဵၼ်ၽေးၵိုင်ႉၵၢင်ႉၼမ်။ ဢိင်ၼိူဝ်လွင်ႈၼႆႉ ၸုမ်းပရႁိတၼႂ်းပိုၼ်ႉတီႈ တိုၵ်းသူၼ်းဝႆႉ ႁႂ်ႈၾၢင်ႉၵၼ်ႁေႃႈၶပ်းလူတ်ႉၵႃးၵႂႃႇမႃး။ ယၢမ်းလဵဝ်ပဵၼ်ၶၢဝ်းၾူၼ်လႄႈ သဵၼ်ႈတၢင်းၵႆႉမိုၼ်ႇ ၸၢင်ႈမီးၽေးၼမ်ဝႃႈၼႆ။ ႁိူဝ်းမိၼ်ပွႆႇမၢၵ်ႇသႅၼ်း B-52 ၶွင်တပ်ႉလူမ်းမိူင်းဢမေႇရိၵၼ်ႇ ယၢတ်ႇတူၵ်း မီးၵူၼ်းလူႉတၢႆယူႇပႅတ်ႇၵေႃႉဝႃႈၼႆ။ မိူဝ်ႈဝႃး ဝၼ်းထီႉ 15 လိူၼ်ၸုၼ်ႇ ၶၢဝ်းယၢမ်းႁူဝ်ၶမ်ႈ ႁိူဝ်းမိၼ်ဢၼ်မိၼ်ၸၢမ်းၶိူင်ႈၸၢၵ်ႈ ၼင်ႇယၢမ်ႈႁဵတ်းမႃးၵူႈပွၵ်ႈၼၼ်ႉ လုၵ်ႉတီႈဝၢင်းႁိူဝ်းမိၼ်တပ်ႉလူမ်း ဢႅတ်ႉဝၢတ်ႉ ဢၼ်မီးၼႂ်းၸႄႈတွၼ်ႈၵႄႇလီႇၾေႃးၼီးယႃး ပွတ်းၸၢၼ်းသေ မိၼ်ၶိုၼ်ႈၵႂႃႇ။ ၵူၺ်းၵႃႈ ဢမ်ႇတၼ်းႁိုင်သင် ၶိုၼ်းယၢတ်ႇတူၵ်းမႃးသေ ၾႆးမႆႈႁၢဝ်ႈႁႅင်း။ ၵူၼ်းပႃးၵႂႃႇၸွမ်းၼိူဝ်ႁိူဝ်းမိၼ် လူႉတၢႆမူတ်း။ ၸိူဝ်းၶဝ်ပဵၼ်ၽူႈႁပ်ႉၵၢၼ်ၼႂ်းတပ်ႉလူမ်းလႄႈ ၽူႈႁပ်ႉၵၢၼ်လူင်ပွင်ၸိုင်ႈဢမေႇရိၵၼ်ႇ။ ၵဵဝ်ႇလူၺ်ႈလွင်ႈၼႆႉသေ တပ်ႉလူမ်းဢမေႇရိၵၼ်ႇ လႆႈပွင်ၶၢဝ်ႇၸူးၵူၼ်းႁိူၼ်းၽႂ်မၼ်းလႄႈ တေပိုၼ်ၽၢဝ်ႇသဵၼ်ႈမၢႆၵူၼ်းလူႉတၢႆၵႂႃႇ ၼႂ်းၶၢဝ်းတၢင်း 24 ၸူဝ်ႈမူင်းဝႃႈၼႆ။ ယွၼ်ႉသင်လႄႈ ႁိူဝ်းမိၼ်ယၢတ်ႇတူၵ်းၵႂႃႇ ဢၼ်ဝႃႈၼၼ်ႉတႄႉ ပႆႇလႆႈႁူႉလွင်ႈတၢင်းႁူဝ်ယွႆႈတႄႉတေႃး။ တႃႇတေၵူတ်ႇထတ်းႁႂ်ႈႁူႉလွင်ႈတၢင်းမၼ်းၼၼ်ႉ တေႁိုင်ယူႇၶၢဝ်းတၢင်း 1 လိူၼ်။ တႃႇတေႁၢႆးငၢၼ်းဢွၵ်ႇၼႄလႆႈ လွင်ႈတၢင်းႁူဝ်ယွႆႈမၼ်းၼႆႉသမ်ႉ တေလႆႈၸႂ်ႉၶၢဝ်းယၢမ်း 6 လိူၼ်ၼႆ တပ်ႉလူမ်းဢမေႇရိၵၼ်ႇ လၢတ်ႈဝႆႉၼင်ႇၼႆ။ ႁိူဝ်းမိၼ်သႅၼ်း B-52 ၼႆႉ ပဵၼ်ၶွမ်ႇပၼီႇ ပူဝ်းယိင်း ႁဵတ်းဢွၵ်ႇဝႆႉ၊ ပဵၼ်ႁိူဝ်းမိၼ်ၵဝ်ႇၵႄႇ ဢၼ်ၸႂ်ႉတိုဝ်းမႃး ၼႂ်းတပ်ႉလူမ်းမိူင်းဢမေႇရိၵၼ်ႇ ၶၢဝ်းႁိုင်။ ၸဵမ်မိူဝ်ႈၽွင်းပီ 1950 ဢမေႇရိၵၼ်ႇ ၸႂ်ႉတိုဝ်းႁိူဝ်းမိၼ်သႅၼ်းၼႆႉမႃး ၼႂ်းၽႅၼ်ၵၢၼ်သိုၵ်း။ ၽွင်းၼႂ်းပၢင်တိုၵ်း ဢမေႇရိၵၼ်ႇ ဢီႇရၢၼ်ႇၼႆႉၵေႃႈ ဢမေႇရိၵၼ်ႇ ၸႂ်ႉတိုဝ်းပႃး ႁိူဝ်းမိၼ်ပွႆႇမၢၵ်ႇသႅၼ်းၼႆႉမိူၼ်ၵၼ်။ ႁိူဝ်းမိၼ်သႅၼ်း B-52 ၼႆႉ လုၵ်ႉတီႈတၢင်းသုင် 50,000 ထတ်းသေၵေႃႈ ၸၢင်ႈပွႆႇမၢၵ်ႇလႆႈ ဢၼ်မီးၼမ်ႉၼၵ်း 70,000 တၼ်ႇ။ ၼႂ်းၶၢဝ်းတၢင်း 2 ဝၼ်းမႃးၼႆႉ ဢမေႇရိၵၼ်ႇ လႆႈသုမ်းႁိူဝ်းမိၼ်ၵႂႃႇသွင်လမ်း။ မိူဝ်ႈဝၼ်းထီႉ 13 လိူၼ်ၸုၼ်ႇၼႆႉၵေႃႈ ႁိူဝ်းမိၼ်တိုၵ်းသႅၼ်း FA-18 Hornet ၸုမ်းမရိၼ်း ယၢတ်ႇတူၵ်း ယွၼ်ႉၶိူင်ႈၸၢၵ်ႈမီးပၼ်ႁႃ။ ၽူႈၶပ်းႁိူဝ်းမိၼ်တႄႉ တၼ်းဝႅၼ်ႈဢွၵ်ႇၸွမ်းၸွင်ႈမိၼ်လႄႈ လွတ်ႈသၢႆၸႂ်။ မိူဝ်ႈၼႆႉ ၼႂ်းဝၼ်းထီႉ 13 လိူၼ်ၸုၼ်ႇၼႆႉၵူၺ်း ႁိူဝ်းမိၼ်တေႃႉသူင်ႇၶူဝ်းၶွင်သႅၼ်း AN-32 ၶွင်တပ်ႉလူမ်းမိူင်းဢိၼ်းတီးယႃး ပလၢတ်ႈဢွၵ်ႇၼိူဝ်သဵၼ်ႈတၢင်းလႅၼ်ႈသေ ၾႆးမႆႈ ၵူၼ်းသိုၵ်းလူႉတၢႆႁႃႈၵေႃႉၼႆယဝ်ႉ။ ယွၼ်ႉပၼ်ႁႃပတိၶၢတ်ႈ ၼႂ်းပိုၼ်ႉတီႈတႃဝၼ်းဢွၵ်ႇၵၢင်လႄႈ ပၢင်တိုၵ်းသိုၵ်းသိူဝ်ၼႂ်းမိူင်းသေ ၵႃႈၶၼ်ငိုၼ်းမၢၼ်ႈ ၽုၺ်ႈၶိုၼ်ႈမႃးၸမ် 25% ၼႆ ယေးငိုၼ်းလုမ်ႈၾႃႉ ပိုၼ်ၶၢဝ်ႇၵႂႃႇ ၼႂ်းဝၼ်းထီႉ 16 လိူၼ်ၸုၼ်ႇ မိူဝ်ႈၼႆႉၼင်ႇၼႆ။ တႄႇၸဵမ်မိူဝ်ႈသိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်းမႃး ၼႂ်းပီ 2021 ၼၼ်ႉ ႁဵတ်းႁႂ်ႈပၢင်တိုၵ်းၽႄႈလၢမ်းၸွတ်ႇတူဝ်ႈမိူင်း။ ၼႂ်းၶၢဝ်းတၢင်း 5 ပီပူၼ်ႉမႃးၼႆႉ ငဝ်းလၢႆးဝၢၼ်ႈမိူင်းဢမ်ႇၼိမ်သဝ်း။ ၼႂ်းႁူဝ်ၼပ်ႉၵူၼ်းမိူင်းမီး 50 လၢၼ်ႉပၢႆၼႆႉ ၵမ်ႈၼမ် လႆႈယိၼ်းပဵၼ်ၽူႈၵွတ်ႇၽၢၼ်ၵႂႃႇဝႃႈၼႆ။ ၸွမ်းၼင်ႇၶေႃႈမုၼ်းၸိူဝ်းပိုၼ်ၶၢဝ်ႇဢွၵ်ႇမႃးဝႆႉပဵၼ်တၢင်းၵၢၼ်ၼၼ်ႉ မိူင်းမၢၼ်ႈၼႆႉ လႆႈပိုင်ႈဢိင်ၸႂ်ယႂ်ႇ ၼမ်ႉမၼ်းမဵၼ် တီႈၼွၵ်ႈမိူင်းဝႆႉတႃႇ 90 ပႃႇသႅၼ်ႉ။ ၼႂ်းဝၼ်းထီႉ 28 လိူၼ်ၾႅပ်ႇဝႃႇရီႇပူၼ်ႉမႃးၼႆႉ ယွၼ်ႉပၢင်တိုၵ်းဢမေႇရိၵၢၼ်ႇ ဢီႇရၢၼ်ႇသေ သဵၼ်ႈတၢင်းၼမ်ႉမၼ်းႁေႃႇမုတ်ႉ ပိၵ်ႉဢိုတ်းၵႂႃႇ လွင်ႈၼႆႉတုမ်ႉယွၼ်ႈပႃးၼိူဝ်မိူင်းမၢၼ်ႈႁၢဝ်ႈႁႅင်း။ ယွၼ်ႉၼၼ်လႄႈ ၼႂ်းလိူၼ်ဢေႇပရႄႇပူၼ်ႉမႃးၼႆႉ ၵႃႈၶၼ်ငိုၼ်းမၢၼ်ႈ ၽုၺ်ႈၶိုၼ်ႈထိုင် 24.6 ပႃႇသႅၼ်ႉဝႃႈၼႆ။ ၼႂ်းၽိုၼ်လိၵ်ႈႁၢႆးငၢၼ်း ယေးငိုၼ်းလုမ်ႈၾႃႉၼၼ်ႉ ပႃးဝႆႉဝႃႈ ၼႂ်းပီ 2025 ပူၼ်ႉမႃးၼၼ်ႉ လွင်ႈၵွတ်ႇၽၢၼ်ၼႂ်းမိူင်းမၢၼ်ႈ မီးၸမ် 30 ပႃႇသႅၼ်ႉ။ သင်တႅၵ်ႈၵၼ်တင်းၵွၼ်ႇၼႃႈပီ 2021 ၼၼ်ႉၸိုင် ပဵၼ်ဢၼ်ၶိုၼ်ႈသုင်မႃးၼမ်ႁႅင်းတႄႉတႄႉၼႆယဝ်ႉ။ ၸုမ်းၸႃးၽႅၼ်ႉ ပဵၼ်ၽေးၶဵၼ်ယႂ်ႇလူင် တႃႇၸိူဝ်ႉၸၢတ်ႈၵူႈၸၢဝ်းၶိူဝ်း။ ယႃႇၵိူဝ်းလႆႈငိုၼ်းၼမ်၊ ယႃႇတႃႁၼ်ငိုၼ်းလႆႈလၢႆ၊ ယႃႇၶၢႆၼႃႈတႃသရေႇၸဝ်ႈၵဝ်ႇ။ ၽေးၶဵၼ်ဢၼ်ဢမ်ႇယၢမ်ႈႁူႉၼႃႈႁၼ်တႃၼၼ်ႉ ၵႆႉမေႃႁူၺ်းလႅၼ် ၵဝ်းလၢတ်ႈဝႃႈ ပေႃးသႂ်ႇငိုၼ်း 100,000 ၸၢင်ႈလႆႈၶိုၼ်း 1 လၢၼ်ႉ။ ပၢင်တေႃႇလွင်း လၢႆးလဵၼ်ႈၵဵမ်းၼႂ်းဢွၼ်ႊလၢႆႊ မီးၸႄးလၢၵ်ႇလၢႆ။ ယႃႇဝူၼ်ႉၶၢႆၶူဝ်းၶွင်ႁိူၼ်းယေးသေ ယွမ်းလဵၼ်ႈ ၸၢင်ႈၵွတ်ႇႁဵၼ်း တုၵ်ႉၶသုမ်းတိုၼ်းလၢင်းၸွမ်းဢမ်ႇႁၢင်ႉ။ သိုပ်ႇသေၼႆႉ ပီႈၼွင်ႉႁဝ်းၶႃႈ တေလႆႈငိၼ်းထွမ်ႇ တွၼ်ႈၽွတ်ႉၶၢတ်ႉ လွင်ႈ သုၼ် CI ႁႂ်ႈၵူၼ်းၸိူဝ်းယိုၼ်ႈယွၼ်းပပ်ႉ 2024 2025 ၵႂႃႇႁဵတ်းႁႂ်ႈယဝ်ႉတူဝ်ႈ ၼႆၼၼ်ႉၶႃႈဢေႃႈ။ ဝၢႆးလင်သိုၵ်းမၢၼ်ႈယိုတ်းမိူင်းၼႆႉ ယွၼ်ႉႁဵတ်းပပ်ႉၶၢမ်ႈမိူင်း ၽၢတ်ႉသပွတ်ႉ ပပ်ႉသီလႅင်ယၢပ်ႇလႄႈ ဢမ်ႇတၼ်းလႆႈႁဵတ်းဝႂ်သင်တဵမ်ထူၼ်ႈသေ ၵူၼ်းမိူင်းတႆးမိူင်းမၢၼ်ႈ ၶဝ်ႈမိူင်းထႆးမီးၼမ်။ ပေႃးၸဝ်ႈၼႃႈတီႈၵူတ်ႇထတ်းတီႈလႆႈသမ်ႉ ၺႃးၵုမ်းၶင်ၶွၵ်ႈသေ သူင်ႇပွၵ်ႈၶိုၼ်းႁိူၼ်း။ ၸင်ႇၼၼ်လႄႈ ၸဝ်ႈၼႃႈတီႈထႆး ႁႃလၢႆးတၢင်း တႃႇၵုမ်းၸိူဝ်းဢၼ်ၶဝ်ႈမိူင်းထႆးမႂ်ႇ ဢၼ်ဢမ်ႇမီးဝတ်းဝႂ် ႁဵတ်းပၼ်ပပ်ႉသီၶဵဝ် CI ၼၼ်ႉ တႃႇၼႄဝႃႈပဵၼ်ၽႂ်လုၵ်ႉလႂ်မႃး။ မိူဝ်ႈလဵဝ် သုၼ် CI ပိုၼ်ၽၢဝ်ႇပိုတ်ႇႁႂ်ႈႁႅင်းၵၢၼ် ၸိူဝ်းယိုၼ်ႈယွၼ်းႁဵတ်း CI ဝႆႉၼႂ်းပီ 2024 2025 ၼၼ်ႉ ႁႂ်ႈၼႅတ်ႈႁဵတ်းယဝ်ႉတူဝ်ႈ ဝႃႈၼႆ။ လွင်ႈၼႆႉ ၸၢႆးသိူဝ်ၸိုၼ်ႈမိူင်း တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ လူင်ပွင်ၸိုင်ႈထႆးတႄႉ ယိူင်းဢၢၼ်းၼင်ႇႁိုဝ်တေၵဵပ်းသဵၼ်ႈမၢႆႁႅင်းၵၢၼ် ၸိူဝ်းၶဝ်ႈမႃးလူၺ်ႈဢမ်ႇၸႂ်ႈတၢင်းၵၢၼ်ၼႆလႄႈ ၸင်ႇပိုတ်ႇႁပ်ႉႁဵတ်းပၼ်ပပ်ႉသီၶဵဝ် CI ပိူင်လူင်တႃႇမၵ်းမၼ်ႈၶေႃႈမုၼ်းႁႅင်းၵၢၼ်ၵေႃႉလႂ်ၵေႃႉၼၼ်ႉ ႁႂ်ႈႁူႉတီႈၵႂႃႇတီႈမႃး။ ပပ်ႉသီၶဵဝ်ၼႆႉ ဢမ်ႇၸႂ်ႈၸဝ်ႈၼႃႈတီႈထႆးႁဵတ်းဢဝ်ႁင်းၵူၺ်း၊ မိူင်းမၢၼ်ႈမိူင်းထႆး တူၵ်းလူင်းလႆႈၸႂ်ၵၼ်သေ ၸင်ႇႁပ်ႉႁဵတ်းပၼ်။ ၵူၺ်းၵႃႈ ၼႂ်းၵႄႈၼၼ်ႉ ၼၢႆးၼႃႈ ႁိုဝ်ဢမ်ႇၼၼ် ပွႆးၸႃး ၵေႃႈလိူင်ႇၼမ်ႁႅင်းၼႃႇလႄႈ တေႁဵတ်းတေပွင်သင်ၵေႃႈ ႁႂ်ႈလဵပ်ႈႁဵၼ်းလီလီ ၸင်ႇႁဵတ်း ၸၢင်ႈၺႃးလွၵ်ႇလႅၼ်ၵိၼ်ငိုၼ်းၼႆ ၽူႈမီးတူဝ်ထူပ်းႁဵတ်းပပ်ႉ CI လၢတ်ႈပၼ်ၾၢင်ႉၼင်ႇၼႆ။ သုၼ် CI တႄႉ ပိုၼ်ၽၢဝ်ႇဝႆႉၼႂ်းလိူၼ်ၼႆႉဝႃႈ ႁႅင်းၵၢၼ်ၸိူဝ်းယိုၼ်ႈႁဵတ်းဝႆႉပပ်ႉသီၶဵဝ်သေ ပႆႇလႆႈတဵမ်ထူၼ်ႈ တိုၵ်ႉလႆႈၼဵမ်းလိတ်ႉမၼ်းဝႆႉ မိူဝ်ႈလိူၼ်ထူၼ်ႈ 9 2024 ၸိူဝ်းၼၼ်ႉ ႁႂ်ႈဢွၼ်ၵၼ်ၵႂႃႇသိုပ်ႇႁဵတ်းၵွၼ်ႇ ပႆႇထိုင်ဝၼ်းထီႉ 17 လိူၼ်ထူၼ်ႈ 8 ပီ 2026 ၼႆဝႃႈၼႆ။ ဝၢႆးၼၼ်ႉ ၸဝ်ႈၼႃႈတီႈတေၶႂၵ်ႈၶၢဝ်းယၢမ်းပၼ်တႃႇႁႅင်းၵၢၼ်ၸိူဝ်းတၢင်ႇယိုၼ်ႈယွၼ်းႁဵတ်းဝႆႉ လူၺ်ႈမတိ ၶရမေႃး ၶေႃႈမၵ်းမၼ်ႈၸုမ်းၽွင်းလူင် ၼႂ်းလိူၼ်ထူၼ်ႈ 11 ပီ 2025 ၼၼ်ႉထႅင်ႈ။ ၸင်ႇၼၼ်လႄႈ ၵူၼ်းၸိူဝ်းႁဵတ်းပပ်ႉသီၶဵဝ် ၼႂ်းပီ 2024 2025 ဢၼ်လၢတ်ႈမႃးၼႆႉ ႁႂ်ႈဢွၼ်ၵၼ်ႁၢင်ႈႁႅၼ်းတူဝ်ႈတၼ်း ဢဝ်ၶၢဝ်းယၢမ်းႁဵတ်းၸွမ်းၽွင်းၸုမ်းၵဵဝ်ႇၶွင်ႈၶဝ် ပိုၼ်ၽၢဝ်ႇႁွင်ႉဝႆႉ။ ပေႃးဢမ်ႇႁဵတ်းၸွမ်းၶိင်ႇၸွမ်းၶၢဝ်း ၸၢင်ႈသုၵ်ႉၸႂ်ထႅင်ႈလၢႆၶၵ်ႉတွၼ်ႈ တေၵႂႃႇတေမႃးၵေႃႈယၢပ်ႇၵိၼ်းၼႆ ထွင်းၶမ်း ၽူႈၵိူဝ်းၵုမ်ႁႅင်းၵၢၼ်ယၢၼ်မိူင်း လၢတ်ႈၼႄဝႆႉၼင်ႇၼႆ။ ၵႃႈမိူင်းထႆးၼႆႉ ပေႃးဝႃႈဢမ်ႇမီးတူဝ်ၼၼ်ႉ မိူၼ်တင်းဝႃႈ ႁဝ်းဢမ်ႇမီးၼင်သိုဝ်လိူၼ်းထၢင်း ၵွပ်ႈပိူဝ်ႈၼၼ် ယိပ်းၼဵမ်းလိတ်ႉႁေ ၵႂႃႇၵႂႃႇမႃးမႃးၼႆႉ မၼ်းၵေႃႈဢမ်ႇလႆႈၼၼ်ႉၼႃႇ။ ယဝ်ႉၵေႃႈ ပေႃးဝႃႈၸိူင်ႉၵူၼ်းႁဵတ်းၵၢၼ်ၸွမ်းၼၢႆးၸၢင်ႈႁေလႄႈ ၵႂႃႇၸွမ်းၼၢႆးၸၢင်ႈတႄႉၵေႃႈလႆႈ ပဵၼ်ၼၢႆးၸၢင်ႈဢၼ်လဵဝ်ၵၼ်ၼႃႇ။ တႄႇဝႃႈ ပေႃးၵႂႃႇၸွမ်းတၢင်ႇၵေႃႉလႄႈ ပိူၼ်ႈၵူတ်ႇၸႅတ်ႈၺႃးၼႆ မၼ်းဢမ်ႇလႆႈၼၼ်ႉၼႃႇ။ ပေႃးဝႃႈမၼ်းဢမ်ႇၸႂ်ႈၼင်သိုဝ်လိူၼ်းထၢင်း တူဝ်ၼၼ်ႉမၼ်းပဵၼ် ၼဵမ်းၼႆႉ ဢၼ်တီႈႁဝ်းလူင်းလၢႆးၸိုဝ်ႈဝႆႉ တေလႆႈဝႂ်ၶႂၢင်ႉႁဵတ်းၵၢၼ် ႁဵတ်းၸိူင်ႉၼၼ်ၵူၺ်းၼႃႇ။ ႁႅင်းၵၢၼ်ၸုပ်ႈၼႆႉ ၵွပ်ႈႁဵတ်းပပ်ႉပႆႇယဝ်ႉတူဝ်ႈလႄႈ တေႃႈတႄႉမီးဝႂ်တႅၼ်းၶႂၢင်ႉႁဵတ်းၵၢၼ် ဝႂ်ၼဵမ်းလိတ်ႉမွၵ်ႈၼၼ်ႉၵူၺ်း။ တေၵႂႃႇလႂ်မႃးလႂ်တႄႉတႄႉၵေႃႈဢမ်ႇၸၢင်ႈ၊ မၢင်ၸိူဝ်းႁၢမ်းၵၢၼ်သေ ႁႃၵၢၼ်ယၢပ်ႇၵေႃႈမီး။ တႃႇသုၼ် CI တေပိုတ်ႇပၼ်ၼိုင်ႈၵမ်းၵေႃႈ လႆႈပႂ်ႉၼပ်ႉလိူၼ်ၼပ်ႉပီၼႆယဝ်ႉ။ ႁႅင်းၵၢၼ်တႆးၵေႃႉၼိုင်ႈလၢတ်ႈဝႃႈ သုၼ် CI ၼႆႉ တေပိုတ်ႇမိူဝ်ႈလႂ်ၼႆၵေႃႈ ဢမ်ႇမီးၽႂ်လၢတ်ႈတႅတ်ႈ၊ ပိုတ်ႇမႃးၵေႃႈ ဢမ်ႇႁဵတ်းပၼ်ႁႂ်ႈယဝ်ႉတူဝ်ႈ။ သမ်ႉပေႃးတေၶွပ်ႈဝၼ်းႁဵတ်းမၼ်းၶိုၼ်းယဝ်ႉၵေႃႈ တိုၵ်ႉလႆႈမႆႈၸႂ်ယူႇဝႃႈ တေၶိုတ်းႁႃႉဢမ်ႇၶိုတ်းၼႆၸိူဝ်းၼႆႉ။ ပၢၼ်ပဵၼ်ႁႅင်းၵၢၼ်ၼႆႉ ၵိၼ်းၸႂ်ၼႃႇ ႁႂ်ႈမၼ်းပေႃးငၢႆႈလူမ်ၸႂ်ၵူႈလွင်ႈဢမ်ႇမီးဝႃႈၼႆ။ ႁႅင်းၵၢၼ်မၢင်ၸိူဝ်းၵေႃႈ ဢမ်ႇပွင်ႇၸႂ်လီလီ ထၢင်ႇဝႃႈမီးဝႂ်ၼဵမ်းလိတ်ႉ ႁဵတ်းသင်ၵေႃႈလႆႈ ၵႂႃႇလႂ်ၵေႃႈလႆႈၼႆသေ ႁဵတ်းၵႂႃႇၼင်ႇၵႃႈႁဵတ်းလႆႈ။ ၵူၺ်းသမ်ႉၺႃးၸဝ်ႈၼႃႈတီႈၵူတ်ႇထတ်းသေ သဵင်ႈငိုၼ်းသဵင်ႈတွင်းၼႂ်းၵႄႈမၼ်းထႅင်ႈၼႆ ႁႅင်းၵၢၼ်ၵေႃႉၼိုင်ႈလၢတ်ႈ။ ၼႂ်းလိူၼ်ၸုၼ်ႇၼႆႉၵူၺ်း ႁႅင်းၵၢၼ်မၢဝ်ႇသၢဝ်တႆးၵူႈၼိုင်ႈ လုၵ်ႉတီႈၵဵင်းမႂ်ႇ ၵႂႃႇတီႈတႆးၵေႃႉၵိၼ်ၶႅၵ်ႇ တီႈမႄႈသၢႆ ၽွင်းပွၵ်ႈၶိုၼ်းၵဵင်းမႂ်ႇၼၼ်ႉ မႃးၺႃးသႂ်ႇၸဝ်ႈၼႃႈတီႈ တင်ႈလၢၼ်ႇၵူတ်ႇထတ်းလႄႈ ၺႃးမၢပ်ႇမႂ်ငိုၼ်း 20,000 ဝၢတ်ႇ ယွၼ်ႉဝတ်းဝႂ်ဢမ်ႇတဵမ်ထူၼ်ႈ။ ဢူၺ်းၵေႃႉၸမ်ၸႂ်ၶဝ်ၵေႃႉၼိုင်ႈ လၢတ်ႈၼင်ႇၼႆ။ တေႃႇထိုင်မိူဝ်ႈလဵဝ် လွင်ႈႁဵတ်းပၼ်ပပ်ႉ CI တႃႇၵူၼ်းမႂ်ႇတႄႉ သုၼ် CI ပႆႇတူၵ်းလၢတ်ႈသင်။ ၸုပ်ႈမႂ်ႇတေမႃးၸိူဝ်းၼၼ်ႉ တေလႆႈသဵင်ႈငိုၼ်းၵႃႈႁိုဝ်ၼႆၵေႃႈ ဢမ်ႇၸၢင်ႈလၢတ်ႈလႆႈတႅတ်ႈတေႃး။ မၢင်ပွၵ်ႈ ပိူၼ်ႈၽၢဝ်ႇဝႆႉပိူင်ၼိုင်ႈ ပေႃးပိုတ်ႇႁပ်ႉႁဵတ်းမႃးတႄႉတႄႉသမ်ႉ ပဵၼ်ဝႆႉပိူင်ၼိုင်ႈၼႆ ၽူႈမီးတူဝ်ထူပ်းပပ်ႉ CI လၢတ်ႈၼင်ႇၼႆ။ သုၼ် CI ပိုတ်ႇႁပ်ႉႁဵတ်းပၼ်ပပ်ႉ ဝႃႈၼႆသေတႃႉ ၸုမ်းၵဵဝ်ႇၶွင်ႈတႄႉတႄႉမၼ်း တေႃႈတႄႉလႆႈထၢႆႇၶႅပ်းႁၢင်ႈ ၵဵပ်းသဵၼ်ႈမၢႆမွၵ်ႈၼၼ်ႉၵူၺ်း။ ဢၼ်တေပိုတ်ႇတီႈလႂ် တေၸတ်းႁွင်ႉၵူၼ်းၸိူင်ႉႁိုဝ်ၼႆၼၼ်ႉ ယူႇတီႈၼၢႆးၼႃႈပွႆးၸႃးလုမ်းလုမ်းယဝ်ႉၼႆ ထွင်းၶမ်း သိုပ်ႇလၢတ်ႈၼင်ႇၼႆ။ ၶဝ်ဢမ်ႇလႆႈသၢင်ႈၵေႃႉလဵဝ် ၶဝ်ၶႄႉႁဵတ်းပၼ်ပပ်ႉၵူၺ်း။ တႄႇဝႃႈ ဢၼ်ႁဵတ်းဢၼ်သၢင်ႈ တမ်းၼိူၼ်းၵၢၼ်ၵူႈလိူင်ႈလိူင်ႈၼႆႉ တေပဵၼ်ၼၢႆးၼႃႈ တေပဵၼ်ပေႃႇရိသတ်းၼၢႆးၼႃႈ ၶဝ်ပရမုၼ်းမႃးပိုတ်ႇ ပွႆႇပရမုၼ်းႁႄႉ ၼၢႆးၼႃႈလၢႆလၢႆၸဝ်ႈၵေႃႈ တေၵႂႃႇပရမုၼ်းဢဝ်တီႈႁဵတ်း။ ဢိင်ၼိူဝ်ႁႅင်းၵၢၼ်လႄႈ ၸၢင်ႈၼၢႆးၼႃႈၵူႈၶၵ်ႉတွၼ်ႈလႄႈ ငိုၼ်းဢၼ်ၵဵပ်းႁွမ်တွမ်ဝႆႉၸိူဝ်းၼၼ်ႉ သမ်ႉပေႃးၸမ်မူတ်းၸမ်သဵင်ႈ။ မၢင်ၸိူဝ်းသမ်ႉပေႃးလႆႈလႄႇႁႃၵူႈယိမ်ႁိူၼ်းတႂ်ႈႁိူၼ်းၼိူဝ်သေ ၸၢႆႇၵႃႈဝတ်းဝႂ် ယွၼ်ႉဢမ်ႇၵၢင်းယႃႈၼၢႆးၼႃႈလႆႈယူႇယဝ်ႉလႄႈ သင်တေၶဝ်ႈႁႃၼၢႆးၼႃႈၵေႃႉလႂ်ၵေႃႈ ႁႂ်ႈၾၢင်ႉယႂ်ႇၼမ်။ ႁႂ်ႈမီးၵူၼ်းႁူႉၸွမ်းလွင်ႈဝႃႈ ၸၢင်ႈၼၢႆးၼႃႈၵေႃႉလႂ် ပဵၼ်သင်မႃး တေၸၢင်ႈၵႄႈလိတ်ႈၵၼ်ငၢႆႈၼႆ ႁႅင်းၵၢၼ်ၼင်ႇၵၼ်ပၼ်ၾၢင်ႉၼင်ႇၼႆ။ မၢင်ၸိူဝ်းပႆႇယႅၵ်ႈလႆႈဝႃႈ ပပ်ႉသီၶဵဝ်လႄႈသီလႅင် မၼ်းပိူင်ႈၵၼ်။ ပပ်ႉသီလႅင်ၼႆႉ မၼ်းပဵၼ်ပပ်ႉဢၼ်ၶဝ်ႈပဵၼ်တၢင်းၵၢၼ်ၸိုင်ႈမိူင်း တွၵ်ႇဝီႇသႃႇသေ ၵႂႃႇလၢႆမိူင်းလႆႈ။ ပပ်ႉၶဵဝ်ၼႆႉတႄႉ ပဵၼ်ဢၼ်မၢၼ်ႈထႆးတူၵ်းလူင်းၵၼ်သေ ႁဵတ်းပၼ်ၼႂ်းမိူင်းထႆးၵူၺ်း ၸႂ်ႉလႆႈၼႂ်းမိူင်းထႆးၵူၺ်း ဢဝ်ၵႂႃႇတၢင်ႇမိူင်းဢမ်ႇလႆႈ။ ၼႂ်းပီ 2025 ၼၼ်ႉ ပပ်ႉ CI ၼႆႉ ပေႃးၵႂႃႇႁဵတ်းႁင်းၵူၺ်း လႆႈသဵင်ႈငိုၼ်းမွၵ်ႈ 4,000 ဝၢတ်ႇၼႆႉၵူၺ်း။ သင်ဝႃႈၵႂႃႇၸၢင်ႈပိူၼ်ႈႁဵတ်းတႄႉ တေသဵင်ႈ 6,000 ပၢႆၼႆႉ။ ၸုပ်ႈမႂ်ႇတေမႃးထႅင်ႈၸိူဝ်းၼၼ်ႉတႄႉ တေလႆႈသဵင်ႈၵႃႈႁိုဝ် ပႆႇလၢမ်းလႆႈ ၽူႈမီးတူဝ်ထူပ်းၵေႃႉၼိုင်ႈလၢတ်ႈ။ ၶၵ်ႉတွၼ်ႈၼိုင်ႈတႄႉ သင်ဝႃႈတေၵႂႃႇတေႃႇဢႃႇယုပပ်ႉသီၶဵဝ်ၼႆၸိုင် ႁႂ်ႈၵႂႃႇဢဝ်ဝႂ်ၶိဝ်းတီႈႁၢၼ်ႉသေႇဝႅၼ်ႇ ႁႂ်ႈဢွၼ်ၵၼ်ပႂ်ႉထွမ်ႇၶၢဝ်ႇငၢဝ်းတီႈသုၼ် CI ပိူၼ်ႈၽၢဝ်ႇၵမ်းသိုဝ်ႈၵေႃႈလႆႈ။ MIC သုၼ်ၶေႃႈမုၼ်းႁႅင်းၵၢၼ်ယၢၼ်မိူင်းၵေႃႈ ပၼ်ၾၢင်ႉယူႇၵူႈယၢမ်းလႄႈ ႁႅင်းၵၢၼ်ၵူႈၵေႃႉ တိတ်းတၢမ်းဝႆႉ ႁႂ်ႈႁူႉၸွမ်းၶၵ်ႉတွၼ်ႈလွင်ႈဝတ်းဝႂ်ႁႅင်းၵၢၼ်။ သင်ဝႃႈပဵၼ်ၵူၼ်းတေၵႂႃႇတေႃႇဢႃႇယုပပ်ႉ ႁႂ်ႈႁၢင်ႈႁႅၼ်းဝႆႉ ၽိုၼ်မိူၼ်ဢၼ်ၵဵဝ်ႇၶွင်ႈဝတ်းဝႂ်ၸဝ်ႈၵဝ်ႇတဵမ်ထူၼ်ႈ ၸဵမ်ဢဝ်မၢႆၾၢင် မၢတ်ႈပုင်ႇတိၼ်ႇ ဝႂ်မုင်ႉႁေႃႁိူၼ်း ႁိုဝ်ၼၼ် ဢိင်တၢင်ႇၸူႉၸယိၼ်း ၼႃႈလိၵ်ႈဢၼ်တွၵ်ႇၸုမ်ႈဝႆႉၼႂ်းပပ်ႉၶဵဝ်ၸဝ်ႈၵဝ်ႇၼၼ်ႉ ၵူႈၼႃႈၼႃႈ ႁႂ်ႈဢဝ်ဝႆႉၽိုၼ်မိူၼ်မၼ်း။ သုၼ် CI ဢၼ်တေပိုတ်ႇႁပ်ႉႁဵတ်းပၼ်ၵူၼ်းၵဝ်ႇၵႂႃႇၼႆႉ တင်းမူတ်းမီးႁႃႈတီႈ မိူၼ်ၼင်ႇ သုရၢတ်ႉထႃးၼီး၊ သမုတ်ႉသႃၶွၼ်း၊ သမုတ်ႉပရႃးၵၢၼ်း၊ ၵဵင်းမႂ်ႇလႄႈ ၶျူၼ်းပူႇရီႇ ၼႆၸိူဝ်းၼႆႉ။ ၶႃႈႁဝ်းပဵၼ်ၸၢႆးသႂ်ၸိုၼ်ႈမိူင်းၶႃႈဢေႃႈ။ ပေႃးၾႃႉမႅပ်ႈၾူၼ်တူၵ်း ယႃႇပိုတ်ႇၾူၼ်းတူၺ်းမိုဝ်းထိုဝ်၊ ယႃႇလဵၼ်ႈဢိၼ်ႇထႃႇၼႅတ်ႉ၊ ယႃႇထၢႆႇႁၢင်ႈ၊ ယႃႇသိုပ်ႇၾူၼ်းၸူးၽႂ်၊ ၶိူင်ႈၸႂ်ႉၾႆးၾႃႉႁႂ်ႈပိၵ်ႉ၊ ထွၼ်သၢႆဝႆႉၵူႈတီႈယဝ်ႉ ယူႇႁၢင်ႇၵႆ၊ ႁႂ်ႈလွတ်ႈၽေးၾႆးၾႃႉလူတ်ႇ၊ ႁႂ်ႈၵၢင်းယၢၼ်ၽေးၾႃႉၽႃႇသေၵမ်း။ သိုပ်ႇသေၼႆႉ ၸၢႆးႁၢၼ်သႅင် တေႁၢႆးငၢၼ်းၼႄပၼ် ႁူဝ်ၶေႃႈၶၢဝ်ႇ ဢၼ်လႆႈပိုၼ်ၽၢဝ်ႇပၼ်ၵႂႃႇ ၼႂ်းဝၼ်းမိူဝ်ႈၼႆႉၼၼ်ႉၶႃႈဢေႃႈ။ ၵူၼ်းမိူင်းမၢၼ်ႈ ၸူဝ်းၵၼ်ႁဵတ်းလွင်ႈတူင်ႉၼိုင် မွၵ်ႇပၼ်းမူၺ် ၼႂ်းဝၼ်းၵိူတ်ႇဢွင်ႇသၢၼ်းသူႉၵျီႇ။ ၶၼ်ငိုၼ်းမၢၼ်ႈ ယွမ်းလူင်း 25%၊ ၵူၼ်းၵွတ်ႇၽၢၼ် ၼမ်ၶိုၼ်ႈမႃး။ ႁိူဝ်းမိၼ်ပွႆႇမၢၵ်ႇ ၸိုဝ်ႈသဵင်ယႂ်ႇ ၶွင်မိူင်းဢမေႇရိၵၢၼ်ႇ ယၢတ်ႇတူၵ်းၾႆးမႆႈ ၵူၼ်းတၢႆပႅတ်ႇၵေႃႉ။ လူတ်ႉၵႃးလမ်းၼိုင်ႈ ၽႃႇၺႃးၵူၼ်းၶၢမ်ႈတၢင်းယဝ်ႉ ႁေႃႈပၢႆႈ ၼၢင်းယိင်းၵေႃႉၼိုင်ႈ မၢတ်ႇၸဵပ်းႁၢဝ်ႈႁႅင်း။ မိၼ်းဢွင်ႇလၢႆႇ တင်း သီႇၸိၼ်ႈၽိင်ႇ ႁူပ်ႉၵၼ်တီႈဝဵင်းပေႇၵျိၼ်း မိူင်းၶႄႇ။ ၵၢင်ႉၵႄႇဝၢၼ်ႈ တီႈဝဵင်းပၢင်လႃႇ ၸိုင်ႈတႆးပွတ်းၸၢၼ်း ထုၵ်ႇႁႅမ်တၢႆၼႂ်းႁိူၼ်း။ ၶပ်ႉမၢႆပွႆႇသဵင်ၶၢဝ်ႇ ၽူႈတွႆႇႁွၵ်ႈ တွၼ်ႈတႃႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈ ၵူႈၸဝ်ႈၵူႈၵူၼ်းယူႇဢေႃႈ။ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃႈယိူင်ႈသေၵမ်း။ မႂ်ႇသုင်ၶႃႈ။ ၵေႃႇတင်ႈမႃး တီႇမူဝ်ႇၶရေႇသီႇ ဢၼ်ပိုၼ်ၽႄႈမႃး လွင်ႈတီႇမူဝ်ႇၶရေႇသီႇ ဝၼ်းမိူဝ်ႈၼႆႉ ၸွင်ႇမီးၵလႃးၼႃႈၽိူၵ်ႇၵေႃႉလႂ်ၼႃႇ။ တေႃႈၼင်ႇ လုၵ်ႈၸၢႆးၶွင်မၼ်းၼႆႉ ပဵၼ်ၵူၼ်းၾရင်ႇၼႃႈၶၢဝ်တႄႉတႄႉဝႃႈ တုၵ်းယွၼ်းႁႂ်ႈလႆႈ တႃဝၼ်းတူၵ်းၶဝ်မႃးၸွႆႈပၼ်လႄႈ ယူးရူပ်ႉၶဝ်မႃးၸွႆႈပၼ်လႄႈ ဢမေႇရိၵၢၼ်ႇၶဝ်မႃးၸွႆႈပၼ်လႄႈ ႁႂ်ႈလႆႈႁၼ်ၼႃႈမႄႈမၼ်းလႄႈ ၵႂႃႇမိပ်ႇသိုၵ်းမၢၼ်ႈလႄႈ ၵူႈဝၼ်းၼႆႉ ႁဵတ်းသင်လႄႈ တူဝ်ႇၼူဝ်ႉထရမ်ႉ လၢတ်ႈဝႃႈ မိၼ်းဢွင်ႇလႅင်ႇ ပေႃးမိူဝ်ႈပႆႇပွႆႇ ဢွင်ႇသၢၼ်းသူႉၵျီႇမႃးၼႆႉ ၵဝ်တေၵႂႃႇမၢင်ႉဝႆႉ ႁဵတ်းသင်လႄႈ တူဝ်ႇၼူဝ်ႉထရမ်ႉ လၢတ်ႈသေၵမ်းၶႃႈ။ ဢင်းၵိတ်ႉၼႆႉ မီးလွင်ႈၵဵဝ်ႇၶွင်ႈတႄႉတႄႉ မိူင်းႁဝ်းၶႃႈၼႆႉၼႃႇ။ ဢင်းၵိတ်ႉၼႆႉ မႃးႁုပ်ႈၸူးမိူင်းႁဝ်းၶႃႈသေလႄႈ ဢဝ်မၢၼ်ႈမႃးႁူမ်ႈမႃးၵူႈၸၢဝ်းၶိူဝ်း ယဵၼ်းပဵၼ်မိူင်းႁူမ်ႈတုမ်တူႉၵၼ်ၼႆၵေႃႈ မၼ်းလူႉတီႈဢင်းၵိတ်ႉမႃးႁုပ်ႈၼႃႇ။ ဢင်းၵိတ်ႉၼႆႉ မႃးပူၵ်းၶွင် မႃးဢုပ်ႇပိူင်ႇ ၵမ်းလိုၼ်းသုတ်း မၼ်းမိူဝ်းၵႂႃႇ ၵူၼ်းၼႂ်းမိူင်းႁဝ်းၽိတ်းၵၼ် ဢင်းၵိတ်ႉၼႆႉ ဢမ်ႇလၢတ်ႈသင်ၸွမ်းႁႂ်ႈၶေႃႈၶဝ်ၼႆ။ တူၺ်းၶႃႈလႄႈ ယွၼ်ႉပိူဝ်ႈႁႃႉ ယွၼ်ႉပိူဝ်ႈဢင်းၵိတ်ႉဢဝ်ၵူဝ်ၶႄႇ ၵူဝ်ရတ်ႉသျႃးၼႃႇ ယႃႇႁႂ်ႈမီးပၼ်ႁႃ။ ၵမ်းၼႆႉ ပေႃးၶႄႇၶဝ်ရတ်ႉသျႃးၵႂႃႇယုင်ႈၼႂ်းယူးရူပ်ႉၼႃႇ ယူးရူပ်ႉဢၼ်ၼႆႉ ၶိုၼ်းၵွတ်ႇၶေႃး ၶိုၼ်းမၢင်ၶိုၼ်းၼႃႇ။ ၵမ်းၼႆႉ ပေႃးၶဝ်တေမႃးမၢင်တၢင်းၼႆႉ ၶဝ်ၸိူဝ်းၼႆႉ ဢင်းၵိတ်ႉၵေႃႈႁူႉၼႃႇ ဝႃႈမၼ်းပဵၼ်တူဝ်တႅၼ်းၶွင်ၶႄႇမၢၼ်ႈၼႃႇ ပဵၼ်ဢူၺ်းလီၶွင်မၢၼ်ႈ ဢဝ်ပဵၼ်ဢူၺ်းလီၶွင်ၶႄႇၼႆႉ ပွႆႇႁႂ်ႈၶႄႇၵႂႃႇလႃႈ။ ၵမ်းၼႆႉ ၵူၼ်းၼႂ်းမိူင်းၶဝ် လူဝ်ႇၸွင်ႇပဵၼ်ယိူဝ်ႇၶႃႈ ပဵၼ်ယိူဝ်ႇတဵမ်တဵမ်ၶႃႈ ၵူၼ်းၼႂ်းမိူင်းၶဝ်။ မိူဝ်ႈပၢၼ်ၶီႇၽိူၵ်ႇၶီႇလႅင်ၶဝ်ၵၼ် မၢင်ၵၼ်ၼေႃႈ မၢင်ၵေႃႉယူႇၽၢႆႇၶီႇၽိူၵ်ႇ မၢင်ၵေႃႉယူႇၽၢႆႇၶီႇလႅင် ၵမ်းလိုၼ်းသုတ်းမႃးၼႆႉ ပဵၼ်ယိူဝ်ႇၶႃႈလႄႈ။ ဢၼ်တႆးၵႂႃႇၸုၵ်းယူႇၽၢႆႇၶီႇလႅင် လႆႈသင်ၶႃႈၼႆႉ ဢၼ်ၵႂႃႇၸုၵ်းယူႇၽၢႆႇၶႄႇ လႆႈသင်ၶႃႈၼႆႉ ၶီႇၽိူၵ်ႇ ဢမ်ႇလႆႈသင်။ ၶီႇၽိူၵ်ႇၵေႃႈလႆႈ မၼ်းတႆးဝၢၼ်ႈဢဝ် မိူင်းၵွၼ်းၶေႃၵတ်းယဵၼ်ၼေႃႈ ၵေႃႈဢမ်ႇၸႂ်ႈဝႃႈ ၵွၼ်းၶေႃလွတ်ႈဢွၵ်ႇတႂ်ႈမိုဝ်းၶႄႇၵမ်းသိုဝ်ႈၵေႃႈၼႃႇ ၶႄႇၵေႃႈတိုၵ်ႉဝႃႈပဵၼ်ၶွင်မၼ်း ပဵၼ်သုၼ်ႇၼိုင်ႈၶွင်မၼ်းၼႃႇၼေႃႈ။ တေဝႃႈႁဝ်းမႃးတူၺ်းတီႈၼႆႈ ၵမ်းၼႆႉ ႁဝ်းဝႃႈ တီႈဢၼ်ပေႉသိုၵ်းမၢၼ်ႈၼႆႉ ႁဝ်းလိုမ်းတူၺ်းၼႃႇ ရတ်ႉသျႃးၶဝ်။ ပေႃးဝႃႈ သိုဝ်ႈသိုဝ်ႈမၼ်းၼႃႇ ရတ်ႉသျႃးဢဝ်ၶီႇပၼႃးဝုတ်ႉ ယိုဝ်းမႃး 10 လုၵ်ႈမိူင်းႁဝ်းၼႆႉ ႁဝ်းၵွႆဢႃႈ ၼႃႇ။ ၶႄႇၼႆႉ မၢင်မႃး ၶႄႇၼႆႉ ယိုဝ်းၸမ်ပႆႇမူတ်းဢႃႈ ၼႃႇ။ သင်ၸိူဝ်ႉဝႃႈ တီႈဢၼ်တေႃႇသူႈ ၵူၺ်းၵႃႈ ဢၼ်ႁဝ်းတေတေႃႇသူႈလႆႈသိုၵ်းမၢၼ်ႈၼႃႇ မၼ်းမီးသဵၼ်ႈတၢင်းလဵဝ် မိူၼ်ၸိူင်ႉၶဝ်ဝႃႈ ၵူၼ်းၼႂ်းမိူင်းၼႆႉ ၵူႈၸၢဝ်းၶိူဝ်း ၸိူဝ်းဢွၼ်ႁူဝ်ၵၢၼ်မိူင်းၵေႃႈ ႁဝ်းဝႃႈၼေႃႈ ၵူၼ်းမိူင်းထမ်ႇမတႃႇတႄႉ မၼ်းသုၼ်ႇ၊ ၵူၼ်းၼႂ်းမိူင်းထမ်ႇမတႃႇတႄႉ ၽႂ်မီးႁႅင်းယူႇၸွမ်းၽၢႆႇမၼ်းၵေႃႈလႆႈ။ ၵူၺ်းၵႃႈ ၵူၼ်းဢၼ်ႁဵတ်းၵၢၼ်မိူင်း ႁဵတ်းၵၢၼ်သိုၵ်းၼႆႉ မၼ်းလူဝ်ႇပွင်ႇၸႂ်လီလီဝႃႈ ႁဝ်းၶႂ်ႈမိူင်းႁဝ်းၼႆႉ ပဵၼ်ၸိူင်ႉတႄႉတႄႉ။ မိူင်းႁဝ်းဝႃႈၼႆႉ မၼ်းလႆႈဝႃႈ မၢႆထိုင်ၼႂ်းမိူင်းတႆးၼႃႇ 55 ဝဵင်းၵူၺ်း။ မိူင်းႁဝ်းဝႃႈၼႆႉ ပႃးတင်းၼႂ်းမိူင်းၶၢင် ပႃးတင်းၼႂ်းမိူင်းၶျၢင်း မိူင်းယၢင်း မိူင်းမွၼ်း မိူင်းယၶႅင်ႇ လႄႈ ပႃးတင်းၼႂ်းမိူင်းမၢၼ်ႈပတ်းပိုၼ်ႉ ဢၼ်ဝႃႈမိူင်းႁဝ်းၼႆႉ မိူဝ်ႈလဵဝ်ၼႆႉ တေႃႇႁႂ်ႈဝႃႈ ႁဝ်းဢမ်ႇၸႂ်ႈၵူၼ်းမိူင်းမၢၼ်ႈၼႆၵေႃႈ ဝႂ်ၵိူတ်ႇႁဝ်း ဝႂ်ၵပ်းတူဝ်ႁဝ်း ဝႂ်မုင်ႉႁူဝ်ႁိူၼ်းႁဝ်း မၼ်းတိုၼ်းပဵၼ်ၶွင်ၼႂ်းမိူင်းမၢၼ်ႈၼႆယဝ်ႉဢႃႈ။ ဢၼ်ဝူၼ်ႉဝႃႈ ၶႂ်ႈၵႂႃႇၽၢတ်ႇဢွၵ်ႇၵၼ်ၼႆၼႆႉ ထႆႇဝၢၼ်ႇမီးၵူႈမဵဝ်း ဝၼ်းမိူဝ်ႈၼႆႉ ထႆႇဝၢၼ်ႇၽၢတ်ႇဢွၵ်ႇလႆႈ။ ထႆႇဝၢၼ်ႇၼႆႉ ၶိူင်ႈမိၼ်ၶွင်မၼ်းၼႆႉ မီးႁူဝ်ပၢၵ်ႇႁူဝ်ႁဵင်မၼ်းၼႃႇ ႁူဝ်ႁဵင်မၼ်းၼႃႇ ၼႃႇ။ ထႆႇဝၢၼ်ႇၼႆႉ မီးၵူႈမဵဝ်းဢႃႈ၊ မီးဢမေႇရိၵၢၼ်ႇၶဝ်ၸွႆႈ မီးၵျႃႇပၢၼ်ႇၶဝ်ၸွႆႈ မီးလၢႆလၢႆမိူင်းၸွႆႈ ပႃးတင်းၵဝ်းလီတႂ်ႈ။ ဝၼ်းမိူဝ်ႈၼႆႉ ထႆႇဝၢၼ်ႇၼႆႉ ဢမ်ႇႁတ်းပိုၼ်ၽၢဝ်ႇဝႃႈ မိူင်းၵွၼ်းၶေႃၵေႃႈ ၼႃႇ ဢမ်ႇႁတ်းလၢတ်ႈဝႃႈ မိူင်းၵွၼ်းၶေႃ ဝႃႈလၢတ်ႈမိူင်းၵွၼ်းၶေႃ ပုပ်ႉ ၶႄႇမၢင်ႁဝ်းၶႃႈ။ ၵေႃႈၼႆ မိူၼ်ၸိူင်ႉၼင်ႇ ပႃႇလႅတ်ႉသတၢႆး 150 မိူင်း ယုၵ်ႉမိုဝ်းပၼ်ႁႅင်း ၼႃႇ လူဝ်ႇပဵၼ်မိူင်းၵွၼ်းၶေႃလီလႅဝ်ၼႃႇ မိူင်းပႃႇလႅတ်ႉသတၢႆးၼႆႉ မိူင်းယႂ်ႇမိူင်းလူင် ဝႃႈၶႄႇ ဝႃႈရတ်ႉသျႃး ဢမ်ႇဝႃႈဢိၼ်ႇတိယ ပႃးတင်းယူးရူပ်ႉ ဢင်းၵိတ်ႉ ၾရင်ႇသဵတ်ႈ ယုၵ်ႉမိုဝ်းပၼ်ၼၼ်ႉၼႃႇ ႁႂ်ႈပဵၼ်မိူင်းၵွၼ်းၶေႃလႆႈ။ ၵူၺ်းၵႃႈ မၼ်းမီးယူႇ ဢၼ်မိူင်းဢၼ်မီးႁႅင်းၼႆႉ သွင်မိူင်းၼႆႉ သၢၼ်ၶတ်း မိူၼ်ၸိူင်ႉၼင်ႇ ဢမေႇရိၵၢၼ်ႇ ဢိတ်ႇသရေး သွင်မိူင်းၼႆႉ သၢၼ်ၶတ်းၶႃႈ။ ပေႃးဝႃႈမၼ်းပဵၼ်မိူင်းၵွၼ်းၶေႃမႃးမိူဝ်ႈလႂ် မၼ်းတေပဵၼ်ပိုၼ်ႉတီႈၵေႃႇၵၢၼ်ႁၢႆႉ ဢိတ်ႇသရေးၵေႃႈ လၢတ်ႈလွင်ႈၼႆႉၵၼ်ၼေႃႈ။ ယဝ်ႉၵေႃႈ မၼ်းပဵၼ်ႁူဝ်မိူင်းႁဝ်း ၵေႃႈၶဝ်ပဵၼ်ၸိုင်ႈမိူင်းမႃး ၶဝ်ၵေႃႉၽႂ်ၵေႃႈလႆႈၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼႆ တႃႇပဵၼ်မိူင်းၵွၼ်းၶေႃၼၼ်ႉ ပႃႇလႅတ်ႉသတၢႆးၼႆႉ မီး 150 မိူင်းၶႃႈ ၶႃႈၽွင်းမၼ်း။ ဝၼ်းမိူဝ်ႈၼႆႉ ပႃႇလႅတ်ႉသတၢႆး ဢမ်ႇလႆႈမိူင်းၵွၼ်းၶေႃၶႃႈ။ ၵမ်းၼႆႉ ၵူၼ်းမိူင်းတႆးဝႃႉ ၶႂ်ႈလႆႈမိူင်းၵွၼ်းၶေႃ၊ တႆးၶႂ်ႈလႆႈမိူင်းၵွၼ်းၶေႃ၊ ၶၢင်ၶႂ်ႈလႆႈမိူင်းၵွၼ်းၶေႃ၊ ယၢင်းၶႂ်ႈလႆႈမိူင်းၵွၼ်းၶေႃ။ ပၢႆးဝူၼ်ႉဢၼ်ၸိူဝ်းၼႆႉၼႆႉ မၼ်းၵႂႃႇပၢႆးဝူၼ်ႉမိူဝ်ႈ 100 ပီပူၼ်ႉမႃး။ မၼ်းပဵၼ်လႆႈ ၵႃႈပၢၼ်မိူဝ်ႈလဵဝ်ၼႆႉ ဢမ်ႇမီးၽႂ်ႁတ်းႁပ်ႉႁွင်းဝႃႈ မိူင်းၼႆႉပဵၼ်မိူင်းၵွၼ်းၶေႃၶိုၼ်ႈမႃးမႂ်ႇၼႆ။ လိူဝ်သေဝႃႈ မၢၼ်ႈၼႆႉ ပဵင်းပေႃးၸႂ်ၼႆ လႆႈပဵၼ်လႆႈဢႃႈ။ မၢၼ်ႈၼႆႉ ပဵင်းပေႃးၸႂ်ဢႃႈ။ ပေႃးတႆးသူမီးၼမ်ႉၵတ်ႉ တႆးသူပိုၼ်ၽၢဝ်ႇၵွၼ်းၶေႃၵႂႃႇလႃႈ တိုၵ်းပႅတ်ႈလႃႈ ဢၼ်မႃးသၢၼ်ၶတ်းသူ။ ပေႃးမၢၼ်ႈဝႃႈၼႆ လႆႈတႆးႁဵတ်းလႆႈဢႃႈ။ တၢင်ႇမိူင်းၵေႃႈ လႆႈယွမ်းႁပ်ႉဢဝ်ၶွင်မၢၼ်ႈၼႆႉ မိူဝ်ႈလဵဝ်ၼႆႉ မၢၼ်ႈပဵၼ်လူင်ပွင်ၸိုင်ႈၶႃႈၼႃႈ။ ၼႃႈ ၵမ်းၼႆႉ တႃႇမၢၼ်ႈတေလၢတ်ႈၵႂၢမ်းၶေႃႈၼႆႉၼႆႉ မၼ်းပဵၼ်လႆႈ ၼႃႈ။ မၢၼ်ႈၼႆႉ မၼ်းဢဝ်ၶေႃႈဢၢင်ႈဝႃႈႁိုဝ် မၢၼ်ႈၼႆႉ ပေႃးႁဝ်းပွႆႇၸၢဝ်းၶိူဝ်းၸိူဝ်းၼႆႉ ပေႃးဢႃႇၼႃႇၸၢဝ်းၶိူဝ်းၸိူဝ်းၼႆႉ တူၵ်းၼႂ်းမိုဝ်းၸၢဝ်းၶိူဝ်း ၶဝ်တေယွၼ်းၽၢတ်ႇဢွၵ်ႇသေ မိူင်းႁဝ်းၼႆႉ တေၵူၼ်ႇပင်းမိူၼ်ၼင်ႇ သႁၽၢပ်ႈသူဝ်ႇဝီႇယႅတ်ႉ လၢတ်ႈဢဝ်တပ်ႉတပ်ႉ လၢတ်ႈဢဝ်ပၢပ်ႈပၢပ်ႈ မီးလွင်ႈလႅင်းၼႆႉ လၢတ်ႈၶေႃႈၼႆႉမႃးတႃႇသေႇၶႃႈ။ ယွၼ်ႉပိူဝ်ႈ သႁၽၢပ်ႈသူဝ်ႇဝီႇယႅတ်ႉၼႆႉ ၶဝ်မီး 15 မိူင်းၶဝ်လူး။ ပေႃး 15 မိူင်းၼႆ မိူဝ်ႈၼၼ်ႉ ၶဝ်ၵႅၼ်ႇၶႅင်ၼႃႇ။ ၵမ်းၼႆႉ သႁၽၢပ်ႈသူဝ်ႇဝီႇယႅတ်ႉၼႆႉ မႃးႁူမ်ႈမိုဝ်းတင်းၶႄႇ ႁူမ်ႈမိုဝ်းတင်းဝႅတ်ႉၼၢမ်း ႁူမ်ႈမိုဝ်းလၢႆၽၢႆႇ ၽၢႆႇၶွမ်ႇမိဝ်ႇၼိတ်ႉၶွင်ၶဝ်ၼၼ်ႉၶႃႈၼေႃႈ။ မႃးႁူမ်ႈၵၼ်။ ၵမ်းၼႆႉ ဢမေႇရိၵၢၼ်ႇၼႆႉႁိုဝ် ဢမေႇရိၵၢၼ်ႇၼႆႉ မႃးဢုပ်ႉပိူင်ႇထႆႇဝၢၼ်ႇ မိူၼ်တင်းၼေႃႈ။ ဢမေႇရိၵၢၼ်ႇဢုပ်ႉပိူင်ႇထႆႇဝၢၼ်ႇ။ ၵမ်းၼႆႉ ၶႄႇဢုပ်ႉပိူင်ႇႁွင်ႇၵွင်ႇ။ ၵမ်းၼႆႉ ၶႄႇၼႆႉ မၼ်းတေႃႇလွင်းၸိူင်ႉႁိုဝ်လႃႇၼႆ ဢမေႇရိၵၢၼ်ႇၼႆႉ မႃးတေႃႇလွင်းတင်းၶႄႇ သႁၽၢပ်ႈသူဝ်ႇဝီႇယႅတ်ႉၼႆႉ သူယႃႇပေယုင်ႈၸွမ်း၊ ၶဝ်တေမၢင်ႇသႁၽၢပ်ႈသူဝ်ႇဝီႇယႅတ်ႉ ၵူၺ်းၵႃႈ သူယႃႇပေယုင်ႈ။ ၵမ်းၼႆႉ လွင်ႈထႆႇဝၢၼ်ႇၼႆႉၵေႃႈ ႁဝ်းတေဢမ်ႇမၵ်းမၼ်ႈပဵၼ်မိူင်းၵွၼ်းၶေႃ၊ ႁဝ်းတေမၵ်းမၼ်ႈမိူင်းၶႄႇသူၼႆႉ ပဵၼ်မိူင်းၵွၼ်းၶေႃ။ ဢမေႇရိၵၢၼ်ႇၼႆႉ မိူဝ်ႈတၢင်းၼႆႉ မၵ်းမၼ်ႈမိူင်းထႆႇဝၢၼ်ႇၼႆႉ ပဵၼ်မိူင်းၵွၼ်းၶေႃၵေႃႈလူး၊ မၵ်းမၼ်ႈၶႄႇ။ မၼ်း ၶႄႇၼႆႉ မၼ်းဝႆႉပဵၼ်ၸုမ်းလုၵ်ႉၽိုၼ်ႉၼႆၶႃႈၼႃႇ၊ မိူဝ်ႈတၢင်းမၵ်းမၼ်ႈမႃးၸိုဝ်ႈတုင်း ၵူၺ်းၵႃႈ မၼ်းမၵ်းမၼ်ႈၸၢင်ႇၶႆႈၶျႅၵ်ႉၶႃႈၼႃႇ ဢမေႇရိၵႃးၼႆႉၶႃႈၼႃႇ။ ၵမ်းၼႆႉ ႁိုဝ်လႃႇၼႆ သႁၽၢပ်ႈသူဝ်ႇဝီႇယႅတ်ႉၼႆႉ ၵႅၼ်ႇၶႅင်ၶိုၼ်ႈလႄႈ ၵႅၼ်ႇၶႅင်ၶိုၼ်ႈလႄႈ တႃႇတေမၢင်ႇၼႆႉ ဢမ်ႇမီးၽႂ်မၢင်ႇမၼ်းလႆႈ။ ၵမ်းၼႆႉ ဢမေႇရိၵၢၼ်ႇၶဝ် ယိူဝ်းရမၼ်းၶဝ် ဢင်းၵိတ်ႉၶဝ် လိူဝ်ၼၼ်ႉၵေႃႈ မႃးဢုပ်ႇၵၼ်တင်းၶႄႇထႅင်ႈ။ ထႆႇဝၢၼ်ႇၼႆႉ ႁဝ်းတေမၵ်းမၼ်ႈပဵၼ်မိူင်းၵွၼ်းၶေႃ၊ ဢၼ်ႁဝ်းမၵ်းမၼ်ႈ ႁဝ်းတေထွၼ် ႁဝ်းတေမၵ်းမၼ်ႈၶႄႇၼႆႉ ပဵၼ်မိူင်းၵွၼ်းၶေႃ။ ဢမေႇရိၵၢၼ်ႇၼႆႉ မၵ်းမၼ်ႈၶႄႇ မၵ်းမၼ်ႈၶႄႇပုပ်ႉၼႆ ၶႄႇၵေႃႈ ဢမ်ႇၵႂႃႇယုင်ႈၸွမ်းသႁၽၢပ်ႈသူဝ်ႇဝီႇယႅတ်ႉၼႃႇ။ ၵမ်းၼႆႉ ဝႃႈၶႄႇၼႆႉ ဢမ်ႇၵႂႃႇယုင်ႈၸွမ်းသႁၽၢပ်ႈသူဝ်ႇဝီႇယႅတ်ႉၼႆ ယွၼ်ႉပိူဝ်ႈၸိူင်ႉၼၼ် ၼင်ႇဝႃႈ ႁဝ်းၶႃႈမႃးတူၺ်းၼႂ်းလွၵ်းလၢႆးလုၵ်ႉၽိုၼ်ႉႁဝ်းၶႃႈၼႆႉ ႁႂ်ႈၵူၼ်ႇပင်းသိုၵ်းမၢၼ်ႈလႆႈဝႃႈၼၼ်ႉ မၼ်းပဵၼ်လႆႈယဝ်ႉၼႃႇ။ ပေႃးဢၼ်လၢႆးႁဵတ်းဢွၵ်ႇမိူဝ်ႈလဵဝ်လႄႈ တီႈပူၼ်ႉမႃးၼၼ်ႉ မၼ်းပဵၼ်လႆႈ။ ယၶႅင်ႇၼႆႉ ၽွမ်ႉလႆႈတီႈတေႃႇသူႈၵႂႃႇၶႃႈၼႆႉ သိုၵ်းယၶႅင်ႇၶဝ်ၼႆႉ ၶၢင်ၶဝ်ၼႆႉ လုၵ်ႉၶိုၼ်ႈတင်းမိူင်းၶႃႈၼႆႉ၊ ၶျၢင်ႉၶဝ် လုၵ်ႉၶိုၼ်ႈတင်းမိူင်းၶႃႈၼႆႉ၊ ယၢင်းလႅင် လုၵ်ႉၶိုၼ်ႈတင်းမိူင်းၶႃႈၼႆႉ။ ၵူၺ်းၵႃႈ တိုၵ်းၽႂ်တိုၵ်းမၼ်းၵူၺ်း ၸွင်ႇပေႉလႆႈ။ မိူဝ်ႈၼႆႉ ယၶႅင်ႇမၢင်ႇတၢင်းပူၼ်ႉၼႃႇ ၶၢင်ၼႆႉ ၵိုတ်းဢဝ်မူတ်းလႄႈ ယဵၼ်ဝႆႉ။ သိုၵ်းမၢၼ်ႈမႃးမၢင်ႇၶၢင်ဝႃႈ ယၶႅင်ႇၵိုတ်းဝႆႉ။ တႄႉတႄႉမၼ်းၼႆႉ မၢၵ်ႇၵွင်ႈမၢၼ်ႈ လၼ်ႇဢွၵ်ႇပျွင်းမႃးမိူဝ်ႈလႂ် ၶိူင်ႈမိၼ်မၼ်း သဵင်မၼ်းမႃး မေႃးမႃးမိူဝ်ႈလႂ် ၵူႈၸၢဝ်းၶိူဝ်းလူဝ်ႇႁၢင်ႈႁႅၼ်း တႃႇတေလၼ်ႇၼဵၼ်မၼ်း ၵူႈၵေႃႉၵွၼ်ႇၼႃႇ တႃႇတေပေႉလႆႈၼႃႇ။ ၵူႈၸၢဝ်းၶိူဝ်း ၸိူဝ်းယိပ်းၵွင်ႈၵၢင်ႇၼၼ်ႉ ဢမ်ႇၸႂ်ႈဝႃႈ ပေႃးမႃး ပေႃးႁဝ်းၵႂႃႇတိုၵ်း ဢၢႆႈၸုမ်းၼၼ်ႉၵိုတ်း ဢၢႆႈၸုမ်းၵႂႃႇတိုၵ်းၵေႃႈ ၵမ်းၼႆႉ ႁႅင်းတေသဵင်ႈ ငိုၼ်းတေမူတ်းဢႃႈ ၵေႃႈၵႃႈလႆႈၶိုၼ်းၵိုတ်း။ ၵမ်းၼႆႉ မၢင်တီႈၼႆႉ ဢမ်ႇၶႂ်ႈၵိုတ်း ၶႄႇသမ်ႉဝႃႈ ၵိုတ်းလႄႈ ၵိုတ်းလႄႈ ပေႃးမၼ်းဢမ်ႇၵိုတ်းၵေႃႈ လႆႈယိုတ်းငိုၼ်းမႂ်း၊ ပေႃးမၼ်းဢမ်ႇၵိုတ်းၵေႃႈ လႆႈပိၵ်ႉသဵၼ်ႈတၢင်းၵၢၼ်ၵႃႉၶၢႆမႂ်း၊ ပေႃးမၼ်းဢမ်ႇၵိုတ်းၵေႃႈ လႆႈၺွပ်းပႅတ်ႈၽူႈၼမ်းမႂ်း။ ၵႃႈလႆႈႁိုဝ် ၵႃႈလႆႈႁူၵ်းၵႄႉမၢၼ်ႈတႄႉ ၵိုတ်းဢိူဝ်ႈ ၵိုတ်းဢိူဝ်ႈ ဢမ်ႇပေႉလႆႈၶႃႈ ဢမ်ႇပေႉလႆႈ။ တေႃႇသူႈၵႂႃႇထႅင်ႈ 100 ပီၵေႃႈ ပႆႇပေႉလႆႈ။ မၼ်းမီးၼႂ်းႁဝ်းယဝ်ႉ လၢႆမိူင်း ဢၼ်ဝႃႈ ၵူၼ်ႇပင်းလူင်ပွင်ၸိုင်ႈၼၼ်ႉ ဢမ်ႇလႆႈတႄႉ ဢမ်ႇၸႂ်ႈၵေႃႈ လႆႈၶႃႈၼႃႇ။ ၵူၺ်းၵႃႈ မိူင်းႁဝ်းၼႆႉ တေဢဝ်ၼႄၵၢင်ၸႂ်သေ ၵူၼ်ႇပင်းလူင်ပွင်ၸိုင်ႈ ၸိူင်ႉၼင်ႇပိူၼ်ႈတၢင်ႇမိူင်းၼၼ်ႉ ဢမ်ႇပဵၼ်လႆႈ။ လိူၵ်ႈတင်ႈသေလႄႈ လိုပ်ႈပႅတ်ႈသိုၵ်းၵၼ်မၢင်ၵေႃႈ ဢမ်ႇလိူၵ်ႈလႆႈ။ တိုၵ်ႉတီႈမိူင်းထႆးၼႆႉ မိူင်းထႆးၼႆႉ တႄႉတႄႉၼႆႉ သုၼ်ႇလႆႈသုၼ်ႇပဵၼ်ဝႃႈၼႆ ပိူၼ်ႈတူၺ်းဢႃႈ။ မိူင်းထႆးၼႆႉ ၶဝ်ႁဵတ်းၵေႃႉမိူင်းတီႇမူဝ်ႇၶရေႇသီႇဢႃႈ တႄႉတႄႉမၼ်း။ တေႃႈၼင်ႇဝၼ်းမိူဝ်ႈၼႆႉ မိူင်းထႆးၼႆႉ ဢဝ်ၼႄၵၢင်ၸႂ်လိုပ်ႈပႅတ်ႈဢၼ်ၼၼ်ႉ ပႆႇပဵၼ်လႆႈၶႃႈလူး မိူဝ်ႈလဵဝ်ၶႃႈ။ ပေႃးလိုပ်ႈသိုၵ်းၶႃႈၼႃႇ ၵေႃႈ ပေႃးသိုၵ်းယွမ်းထွႆၼၼ်ႉလႆႈဢႃႈ။ မိူင်းႁဝ်းၶႃႈၼႆႉ ဢၼ်ႁဝ်းတႃႇတေလိုပ်ႈလႆႈ မိၼ်းဢွင်ႇလႅင်ႇၼႆႉ လိူၵ်ႈတင်ႈ ပေႉမႃး ၸွင်ႇမၼ်းယွမ်းႁပ်ႉၶႃႈၼႆ။ ယွမ်းႁပ်ႉၶႃႈလူး။ မၼ်းလိူၵ်ႈတင်ႈ ႁဵတ်းၵေႃႉလဵဝ်မၼ်း ဝၼ်းမိူဝ်ႈၼႆႉ မၼ်းပဵၼ်ပရထႃးၼႃးထိပေႃးတီး။ ၵမ်းၼႆႉ လွၵ်းလၢႆးမိၼ်းဢွင်ႇလႅင်ႇၼႆႉ ဢဝ်တီႇမူဝ်ႇၶရေႇသီႇတေႃႇသူႈ လူင်းၸဵင်ႇၵၢင်ၸႂ်တေႃႇသူႈၼႆႉ ပဵၼ်မၼ်းလႆႈ။ ယိပ်းၵွင်ႈၵၢင်ႇတေႃႇသူႈ ၶိူဝ်းၵဝ်ႇၶိူဝ်းမႂ်ႇၵေႃႈဢမ်ႇလႆႈ။ မိၼ်းဢွင်ႇလႅင်ႇၼႆႉ မၼ်းပဵၼ်မဵဝ်းၵူၼ်းၸိူင်ႉႁိုဝ်လႃႇၼႆ မၼ်းပဵၼ်မဵဝ်းၵူၼ်းဢၼ်တိုဝ်ႉဢၼ်တၼ်ဢွင်ႇ မိူၼ်ၸိူင်ႉၼင်ႇ ဢမ်ႇမႃႇၵတ်ႉတႃႇၾီႇ သတႃႇႁုၼ်းသဵၼ်ႇ မိူၼ်ၶဝ်ၸိူဝ်းၼႆႉ မိူၼ်ၸိူင်ႉၼင်ႇ ပသျႃးဢသၢတ်ႈ ယဝ်ႉၵေႃႈ ၽူႈၼမ်းလၢႆလၢႆမိူင်းၼေႃႈ မိူၼ်ၸိူင်ႉၼင်ႇ ဝေၼေႇသုၺ်ႇလႃႇၼႃႇ ၶဝ်ၸိူဝ်းၼၼ်ႉၼႆႉ မၼ်းယဝ်ႉလူၺ်ႈလွင်ႈၵွင်ႈၵၢင်ႇလၢႆလၢႆၶႃႈလူး ၶဝ်ၸိူဝ်းၼၼ်ႉ ယူႇလီလီၶဝ်ပေႃးၵေႃႈမီးၼႃႇ ၵူၼ်းမိူင်းၶဝ်လိုပ်ႈဝႆႉပေႉၵႂႃႇၵေႃႈမီး လိူၵ်ႈတင်ႈပေႉၵႂႃႇၵေႃႈမီးၶႃႈ ၶဝ်ၸိူဝ်းၼၼ်ႉ ပသျႃးဢသၢတ်ႈ မီးၶႄႇ မီးရတ်ႉသျႃး မီးဢီႇရၢၼ်ႇ လၢႆလၢႆမိူင်းပၼ်ႁႅင်းမၼ်း။ ပသျႃးဢသၢတ်ႈၼႆႉ မၼ်းသုမ်းပႆႇႁင် မၼ်းဢမ်ႇၸႂ်ႈသုမ်းၵူၼ်း မၼ်းဢမ်ႇၸႂ်ႈသုမ်းမႃးၶိူဝ်းလႂ်ၶိူဝ်းၼိုင်ႈၵႂႃႇယိုဝ်းမၼ်းလႄႈ မၼ်းသုမ်းၸႂ်ႈၼႃႇ။ မၼ်းသုမ်းၼႆႉ ယွၼ်ႉပိူဝ်ႈသင် ယွၼ်ႉပိူဝ်ႈၸုမ်းယိပ်းၵွင်ႈၵၢင်ႇၵူႈၸုမ်းၼၼ်ႉ ပၢၵ်ႇၵွင်ႈၶဝ်ၼႆႉ ဝၢႆႇၸူးၵေႃႉႁူဝ် ပသျႃးဢသၢတ်ႈပႅတ်ႈမူတ်းဢႃႈ။ ပသျႃးဢသၢတ်ႈၼႆႉ ၵႃႈလႆႈသုမ်းၶႃႈ။ ဢၼ်ၼႆႉ 54 ပီၶႃႈၼႃႇ မၼ်းၵုမ်းၵမ်မႃးၶႃႈၼႃႇ။ မိူၼ်ၸိူင်ႉ ဢီႇရၢၵ်ႈၶဝ် လီႇပီးယႃးၶဝ် လၢႆလၢႆမိူင်း ၵူၼ်းမိူင်းၶဝ်ၼႄၵၢင်ၸႂ် ႁူႉလၢႆပွၵ်ႈ ၶဝ်ၶႃႈၵူၼ်းမိူင်းၶဝ်တၢႆတင်းၼမ်တင်းလၢႆ။ ၵူၺ်းၵႃႈ ၶဝ်ၵႂႃႇယွၼ်ႉပိူဝ်ႈသင် ၶဝ်ၸိူဝ်းၼႆႉ ၵႂႃႇယွၼ်ႉပိူဝ်ႈဢမေႇရိၵၢၼ်ႇၼႆႉ ၵႂႃႇၺွပ်းပႅတ်ႈဢႃႈ ၵႂႃႇယိုဝ်းပႅတ်ႈဢႃႈ ၵႂႃႇဢဝ်ပႅတ်ႈဢႃႈ ၶဝ်ၸင်ႇၵွႆးၵွႆး။ ၵေႃႈၼႆ မၢၼ်ႈၼၼ်ႉ ၸွင်ႇတေမီးၽႂ်မႃးဢဝ်ပႅတ်ႈ ဢမ်ႇမီးၽႂ် ယွၼ်ႉပိူဝ်ႈသင် ပဵၼ်ၽွၼ်းလီတႃႇမိူင်းမႁႃႇဢမ်းၼၢတ်ႈၶွင်သၢမ်မိူင်း ၶႄႇ ရတ်ႉသျႃး ဢိၼ်းတီးယႃး သၢမ်မိူင်းၼႆႉ ၶွပ်ႇဝႆႉသိုၵ်းမၢၼ်ႈႁႃႉ။ ၵမ်းၼႆႉ ႁဝ်းတေဢဝ်ၵၢၼ်တေႃႇသူႈ ၸုမ်းၵဝ်ၸုမ်းမႂ်းၵႂႃႇတေႃႇသူႈၼႆႉ ၸိူင်ႉၵွမ်ႇပေႉလႆႈ မၢၵ်ႇၵွင်ႈၼႆႉ မၼ်းဢဝ်မႃး မၼ်းတၢင်ႇၶိူင်ႈမိၼ်မႃး ႁဝ်းၼႆႉ ၸီႉပိုတ်ႇၵႂႃႇ ဢမ်ႇၶိုတ်းၵၼ်လႆႈ။ မၼ်းလုၵ်ႉဢဝ်မိူင်းမၢၼ်ႈ ၼေႇပျီႇတေႃႇ မၼ်းမႃးၸူးၼႂ်းမိူင်းၸၢဝ်းၶိူဝ်းၶဝ်ၼႆႉ မၼ်းမႃး 15 ၼႃးထီးၵူၺ်းထိုင်ဢႃႈ ၼႃႇ ၶိုင်ၼႃႇၵေႃႈ 1 ၸူဝ်ႈမူင်း ပေႃး 1 ၸူဝ်ႈမူင်း ၶႂ်ႈလူတ်ႉမႃးထိုင်ထႆးၵွၼ်ႇၵေႃႈယဝ်ႉၼႃႇ။ ၶိုင်ၼႃႇၵေႃႈ မွၵ်ႈၼၼ်ႉၵူၺ်း။ ၵူၺ်းၵႃႈ ႁဝ်းသမ်ႉဝႃႈ တေၵႂႃႇပေႉမၼ်းလႆႈလူၺ်ႈ ၸုမ်းၵဝ်ၸုမ်းမႂ်းၼႆႉ မၼ်းမိူၼ်ၸိူင်ႉၼင်ႇ ၵေႃႉႁူဝ်လႅၼ်ႈလေႃႇႁူင်းတေႃႇဝႆႉၶႃႈၼႃႇ။ ႁဝ်းလေႃႇ ၵေႃႉႁူဝ်လႅၼ်ႈလေႃႇႁူင်းတေႃႇ တေႃႇၼႆႉ ၸီႉႁဝ်းတူဝ်ဝႆႉ ပေႃးၶႂ်ႈၸမ်တၢႆ ဢမ်ႇၸႂ်ႈၶႃႈၼႆႉၼႃႇ။ တႃႇႁဝ်းတေလႆႈလုၵ်ႉမႃးၼၼ်ႉ ဢမ်ႇလႆႈ ပေႃးႁဝ်းဢမ်ႇၸႂ်ႈပရိယႄႇၶွင်ႁဝ်းၼႃႇ။ ႁဝ်းတေလႆႈၵိၼ်တေႃႇႁဝ်း ၾႆးၸုတ်ႇၾႆးၽဝ်ၼႃႇ ႁဝ်းၸင်ႇၵႂႃႇပေႉမၼ်းဢဝ် ၵႂၼ်းၾႆးၵႂၼ်းဢဝ် ဢဝ်ယၢင်ႈသိတ်းသႂ်ႇ ႁဝ်းၸင်ႇတေလႆႈၵိၼ်ၼႃႇ။ ၼၼ်ႉလူၺ်ႈ ဢမ်ႇတၼ်းလႆႈၸီႉႁဝ်းၶႃႈ။ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းမၼ်းၼၼ်ႉၼႃႇ ဝၼ်းမိူဝ်ႈၼႆႉၼႆႉ မိူင်းႁူမ်ႈတုမ်တူဝ်ၼႆႉ ႁဝ်းလူဝ်ႇမၢင်ႇပႅတ်ႈ မိၼ်းဢွင်ႇလႅင်ႇၵေႃႉလဵဝ်လႄႈ သိုၵ်းမၢၼ်ႈၼၼ်ႉ ပေႃးတေႁၼ် ပေႃးဝႃႈၸူးၸၢဝ်းၶိူဝ်းလုၵ်ႉၶိုၼ်ႈၽွမ်ႉၵၼ်ၼႆ သိုၵ်းမၢၼ်ႈၸိူဝ်းၼၼ်ႉ တေယွမ်းဝၢင်းၵွင်ႈၵၢင်ႇပၼ်ၸၢဝ်းၶိူဝ်းၶႃႈၼႃႇ။ တေယွမ်း ဢမ်ႇၸႂ်ႈပသျႃးဢသၢတ်ႈၼႆႉ မၼ်းၼၼ်ႉၼႃႇ မီးၶိူင်ႈမိၼ်ၼပ်ႉႁူဝ်ပၢၵ်ႇလမ်းမၼ်းၶႃႈ ပသျႃးဢသၢတ်ႈ၊ မီးသိုၵ်းၼပ်ႉႁူဝ်သႅၼ်မၼ်းၶႃႈ ပသျႃးဢသၢတ်ႈ၊ မီးၶႄႇ မီးရတ်ႉသျႃး မီးဢိၼ်းတီးယႃး မီးဢီႇရၢၼ်ႇ ပၼ်ႁႅင်းမၼ်းတဵမ်တီႈၶႃႈ ပသျႃးဢသၢတ်ႈၼႃႇ။ ၵမ်းလိုၼ်းသုတ်းမႃးၼႆႉ သိုၵ်းၸိူဝ်းၼႆႉ ၵူႈၸၢဝ်းၶိူဝ်း ၵႂႃႇယူႇၵႂႃႇယိုဝ်းၶဝ် ယိုဝ်းၶဝ်ၼႆႉ ၶဝ်ၸႂ်ႉၶၢဝ်းတၢင်း 7 ဝၼ်းၵူၺ်းၼႃႇ၊ ဢမ်ႇၸႂ်ႈၶၢဝ်းတၢင်း 4-5 ပီ ၸိူင်ႉၼၼ် ၸၢဝ်းၶိူဝ်းၶဝ်ႁဵတ်းမႃး၊ ဢမ်ႇၸႂ်ႈၶၢဝ်းတၢင်း 50-60 ပီ ၸၢဝ်းၶိူဝ်းၶဝ်ႁဵတ်းမႃးၼႃႇ။ ၶဝ်တေႃႇသူႈၵႂႃႇလႆႈၼႂ်း 7 ဝၼ်းၼႆႉၶႃႈ။ မိူင်းသီးရီးယႃးၶဝ် ဢႃႇမႅတ်ႉ ဢႃႇသႃႇလႃႇၼႆႉ ပဵၼ်ၵူၼ်းၵွၼ်ႇႁူဝ် တေႃႇသူႈ ၵူႈၸၢဝ်းၶိူဝ်းမႃးၽွမ်ႉၵၼ်။ ၽႅၼ်ႇလိၼ်ၼႆႉ ပေႃးလႆႈမႃးၼႆ ၶိူဝ်းၽႂ်ၶိူဝ်းမၼ်း ႁဝ်းမႅင်ႇၵၼ်ပူၵ်းပွင် ဢုပ်ႉပိူင်ႇတဵမ်တီႈ ယူႇၽၢႆႇတႂ်ႈပၵ်းပိူင်လၵ်းမိူင်းလဵဝ်ၵၼ်ၼႆ။ ၶဝ်ယိုဝ်းၶဝ်ႈမႃး တင်းၶိုၼ်းတင်းဝၼ်း တင်းၶိုၼ်းတင်းဝၼ်းၼႆႉ 7 ဝၼ်းတဵမ်တဵမ်ၶႃႈ။ ၶဝ်ပေႉလႆႈ ပႃႇသၢဝ်ႉဢသၢတ်ႈၼႆႉ သင်ႇသိုၵ်းမၼ်း သိုၵ်းမၼ်းၼႆႉ ဢမ်ႇႁတ်းတိုၵ်းၶိုၼ်းဢဝ်ၶႃႈ။ ပေႃးတေတိုၵ်းၵေႃႈ ဢမ်ႇလွတ်ႈဢဝ်ၶႃႈလူး။ မၢၼ်ႈၼႆႉၵေႃႈ မိူၼ်ၼင်ႇၼႆ မိၼ်းဢွင်ႇလႅင်ၼႆႉၵေႃႈ မိူၼ်ၼင်ႇၼႆ။ ပေႃးဝႃႈ မၼ်းမိၼ်းဢွင်ႇလႅင်ၼႆႉ ပေႃးဢမ်ႇပႆႇတိုၵ်းတႄႉတႄႉ မၼ်းတိုၼ်းဢမ်ႇလိူၵ်ႈဢဝ် မၼ်းတိုၼ်းဢမ်ႇထွႆဢဝ်။ ၵူၼ်းမိၼ်းဢွင်ႇလႅင်ၼႆႉ မၼ်းပဵၼ်ၵူၼ်းတိုဝ်ႉၵူၼ်းတၼ်ၼႃႇ မၼ်းႁူႉ မၼ်းပဵၼ်ၵူၼ်းၶီႈယႃႈၶီႈၽိၼ်ႇ ၵူၺ်းၵႃႈ မၼ်းတေလၢတ်ႈဝႃႈ မၼ်းပဵၼ်ၵူၼ်းလီ ဢဝ်သေ မၼ်းၵႂႃႇၼႅတ်ႈတႃႉၼႃႇ။ ၵူၼ်းၵေႃႉၼႆႉ ဢဝ်လၢႆးလီၵႂႃႇဢုပ်ႇၵေႃႈဢမ်ႇလႆႈ မိူၼ်ၸိူင်ႉမိၼ်းဢွင်ႇလႅင်ၼႆႉ ၵူၼ်းတိုဝ်ႉၵူၼ်းတၼ်ၼႃႇ။ တႄႉတႄႉ မိၼ်းဢွင်ႇလႅင်ၼႆႉ မၼ်းၼႃႇလိူဝ်ၶိၼ်ယုၼ်းထႅင်ႈဢၼ်ၼၼ်ႉၼႃႇ။ ၶိၼ်ယုၼ်းၼႆႉ မၼ်းယင်းဢဝ်ၵၢၼ်မိူင်းလဵၼ်ႈၸွမ်းဢႃႈ။ ဢၢႆႈမိၼ်းဢွင်ႇလႅင်ၼႆႉ မၼ်းၵၢၼ်မိူင်းမၼ်းလဵၼ်ႈ မၼ်းပဵၼ်ပဵၼ် ႁိုဝ် ဢၼ်မိၼ်းဢွင်ႇလႅင်လဵၼ်ႈၼႆႉ ၼိုင်ႈ ယွမ်းၵူမ်ႈႁူဝ်ပၼ်ၶႄႇပၼ်ရတ်ႉသျႃး ယွမ်းပၼ်တဵမ်တီႈ။ သွင် ဢၼ်မိၼ်းဢွင်ႇလႅင်ႁဵတ်းၼႆႉၶႃႈၼႃႇ မၼ်းတေ ပေႃးဢဝ်ငိုၼ်းသိုဝ်ႉလႆႈၵေႃႈ တေသိုဝ်ႉဢေႃႈ။ မိၼ်းဢွင်ႇလႅင်ႁဵတ်းၼႆႉ ဢၼ်တီႈမၼ်း ဢၼ်ပိူၼ်ႈလၢတ်ႈတီႈမၼ်းၼႃႇ မၼ်းဢမ်ႇထွမ်ႇၶႃႈလူးၼႃႇ။ ၵူၺ်းၵႃႈ မၼ်းလၢတ်ႈၼၼ်ႉ ပိူၼ်ႈတေလႆႈထွမ်ႇဢႃႈ။ မိၼ်းဢွင်ႇလႅင်ၼႆႉ မၼ်းၸိူင်ႉၼႆ တႄႇဝႃႈ ၵူၼ်းၸိူင်ႉမိၼ်းဢွင်ႇလႅင်ၼႆႉ ႁဝ်းၵႂႃႇလႅၼ်မၼ်းၵေႃႈဢမ်ႇလႆႈ ၵႂႃႇလွၵ်ႇမၼ်းၵေႃႈဢမ်ႇလႆႈ ယွၼ်ႉပိူဝ်ႈၵႂႃႇၼႅဝ်းတၢင်းသၢႆ သိုဝ်ႈလိူၵ်ႈထိူၵ်ႈဢႃႈ။ မီးတၢင်းလဵဝ်ဢႃႈ တႃႇတေပေႉလႄႈ မိၼ်းဢွင်ႇလႅင် ၵူႈၸၢဝ်းၶိူဝ်း ယိပ်းၵွင်ႈၵၢင်ႇတင်းလၢႆၸိူဝ်းၼႆႉ လုၵ်ႉၶိုၼ်ႈၽွမ်ႉၵၼ် လူၺ်ႈဢမ်ႇၸႅၵ်ႇၽႄဝႃႈ ၶိူဝ်းၵဝ်ၶိူဝ်းမႂ်း ပေႃးတိုၵ်းဝၼ်းလဵဝ်ၵၼ် ၶၢဝ်းယၢမ်းလဵဝ်ၵၼ် မၢင်ၵူႈတီႈ ႁႂ်ႈသိုၵ်းမၼ်းယႃႇပေႁတ်းၶဝ်ႈတိုၵ်းဢႃႈ ၼႃႇ။ ပေႃးႁဵတ်းၸိူင်ႉၼၼ်လႆႈ ႁဝ်းဢမ်ႇတၢႆၼမ်ၶႃႈလူး ၼႃႇ။ မိူဝ်ႈလဵဝ်ၼႆႉ ၵူႈၸၢဝ်းၶိူဝ်းၼႆႉ တၢႆၼမ်ၼႃႇ ၵမ်းၶၢင်ၵေႃႈတၢႆၵႃႈၼႆႉဝႃႈ ယၢင်းၵေႃႈတၢႆၵႃႈၼႆႉ ၶျႃႉတၢႆၼမ်ၼႃႇ ယွၼ်ႉဝႃႈ ပေႃးတၢင်းၼႆႉမႃးၼႆ တၢင်းပုၼ်ႉၵိုတ်းဢဝ်ၶႃႈၼႃႇ မႃးမၢင်တၢင်းၼႆႉတဵမ်တဵမ်ဝႃႈ ၼႃႇ။ တွင်းႁႂ်ႈႁဝ်းၶႅၼ်ႇဢၼ်ၼိုင်ႈၵေႃႈယဝ်ႉ ဢမ်ႇပေႉသိုၵ်းမၢၼ်ႈလႆႈ ဢမ်ႇပေႉသိုၵ်းမၢၼ်ႈလႆႈ ပေႃးဝႃႈပရိယႄႇၸၢဝ်းၶိူဝ်းၶဝ်ယဝ်ႉၼႃႇ ဝႃႈမၼ်းလူဝ်ႇၸႂ်ႉပႃးၺၢၼ်ႇလႄႈပရိယႄႇ ၵၢၼ်မိူင်းၼႆႉ ပေႃးသိုဝ်ႈတိုၵ်းထိုင်လႆႈၼႃႇ မၼ်းၸင်ႇၶႃႈဝႃႈ ၵူၺ်းၵႃႈ ဢၼ်လူဝ်ႇသိုဝ်ႈတေႃႇၵၼ်ၼၼ်ႉ ႁဝ်းတိုၵ်းၵေႃႈ သူလူဝ်ႇတိုၵ်းဢႃႈ တေဢမ်ႇလႆႈႁၵ်းလင်ၵၼ် ၸိုဝ်ႈဝႃႈ ၸုမ်းၼႆႉတိုၵ်း တိုၵ်း တိုၵ်း ၵဝ်ပႂ်ႉဢဝ်ငဝ်း မိူဝ်ႈလႂ်ၶဝ်ဢွၼ်ႇဢွၼ်ႇဢဝ် ၵဝ်ၵေႃႈပႂ်ႉတိုၵ်းဢဝ်ၼၼ်ႉ မၼ်းဢမ်ႇဢွင်ႇၼႃႇ။ ၵၢၼ်သိုဝ်ႈတေႃႇၵၼ်ၼႆႉ ဢမ်ႇဢွင်ႇလႆႈ။ ပႂ်ႉတူၺ်းလႃႈ ဢၼ်ၵဝ်ႈၵၢင်ႉလႆႈထီႇၼႆႉ ၶဝ်လႆႈၵႂႃႇၸိူင်ႉၼႆ တိုၼ်းလႆႈထွႆၶိုၼ်းမူတ်းဢႃႈ ၼႃႇ တိုၼ်းလႆႈထွႆၶိုၼ်းမူတ်းဢႃႈ။ ၵူၺ်းၵႃႈ ၶၢဝ်းယၢမ်းပေႃးတႃႇ ၶၢဝ်းယၢမ်းယၢဝ်းၶႃႈၼၼ်ႉၵူၺ်း ယူႇတီႈဝႃႈ ၵၢၼ်မိူင်းမိူင်းႁဝ်းၶႃႈၼၼ်ႉ တႃႇမၼ်းတေလႅၵ်ႈလၢႆႈလႆႈတႄႉတႄႉၼႆႉ မၼ်းတေထိုင်ၵမ်းလိုၼ်းသုတ်းၵေႃႈ မၼ်းတေယူႇတီႈ ထႆႇဝၼ်းၵႂႃႇယိုဝ်း ၶႄႇၵႂႃႇယိုဝ်းထႆႇဝၼ်း။ ၵမ်းၼႆႉ တၢင်ႇမိူင်းၸိူဝ်းၼႆႉ တေမႃးလူတ်ႇၸွႆႈ တေမႃးမၢင်ႇၶႄႇ တေမႃးႁိမ်မိူင်းႁဝ်း တေႁိမ်ပိုၼ်ႉတီႈၼႂ်းမိူင်းႁဝ်း ၶိုၼ်းၼႂ်းပၢင်တိုၵ်းၵၼ်။ မိူဝ်ႈၼၼ်ႉၼႃႇ မၼ်းတေလႅၵ်ႈလၢႆႈမိူင်းႁဝ်းၶႃႈၼႃႇ။ ၸူဝ်ႈၵႃႈၸၢဝ်းၶိူဝ်းၼႆႉ တိုၵ်ႉဝႃႈႁင်းၵဝ်ႁင်းမႂ်းၼႆႉ တၢႆၶိုၼ်းၵိူတ်ႇလႃႈၼႃႇ ၵိူတ်ႇၶိုၼ်းတၢႆၵေႃႈ တိုၼ်းပေႉလၢႆ။ ဢၼ်ၼၼ်ႉၵေႃႈ ႁဝ်းမႃးလဵပ်ႈႁဵၼ်းတူၺ်းၼႆႉ ႁဵတ်းသင်လႄႈ ဝႃႈၼၼ်လႃႇ ထၢင်ႇလဵၵ်ႉၸၢဝ်းၶိူဝ်းၶဝ်ၼႆႉ မၼ်းၸႂ်ႈ ႁဝ်းဢမ်ႇလႆႈထၢင်ႇလဵၵ်ႉၼႃႇ။ ၵူၺ်းၵႃႈ လွၵ်းလၢႆးလုၵ်ႉၽိုၼ်ႉဢၼ်ႁဵတ်းဢဝ်ၼႆႉ ႁဝ်းတူၺ်းမႃးၵူႈမိူင်းဢဝ်ဢႃႈ ဢၼ်တီႈၶဝ်မၢင်ႇဢၼ်ၼႆႉ မၼ်းဢွင်ႇႁႂ်ႈမိူင်းၶႃႈၼႃႇ။ လိူဝ်သေဝႃႈ ပေႃးဝႃႈ မိူၼ်ၸိူင်ႉၼင်ႇ မိူင်းၸိူင်ႉသီရိလင်ႇၵႃႇၼေႃႈ မိူင်းၸိူင်ႉလၢႆးမိူင်းၸိူင်ႉၼၼ်လႄႈ ၵူၼ်းမိူင်းလုၵ်ႉလိုပ်ႈဢဝ်လႆႈဢႃႈ ၼၼ်ႉလႄႈ ၵူၼ်းမိူင်းၽွမ်ႉပဵၼ်မူတ်းဢႃႈ ဢၼ်ၼၼ်ႉတေလႆႈဢိူဝ်ႈၵေႃႈ ၼၼ်ႉၸိူင်ႉမၢၼ်ႈၼၼ်ႉတေဢမ်ႇလႆႈၼႃႇ ၵူၼ်းႁဝ်းတေလႆႈတူၺ်းၼႃႇ ၵေႃႉၼႆႉၵေႃႉ ၸိူင်ႉမၢၼ်ႈၼၼ်ႉလႄႈ လုၵ်ႉတင်းမိူင်းၵေႃႈ မၼ်းတေယိုဝ်းပဵၼ်မူတ်းဢႃႈ ၸိူင်ႉမိၼ်းဢွင်ႇလႅင်ၶႃႈၼႃႇ ဢၼ်ၼၼ်ႉမၼ်းတိုဝ်ႉတီႈသုတ်းဢႃႈ တိုဝ်ႉမိူၵ်ႈ ထမ်ႇမတြႃးၼႆႉ တိုၼ်းမီးၼႂ်းၸႂ် ဢၼ်ဝႃႈသုၼ်ႇလႆႈသုၼ်ႇပဵၼ်ၵူၼ်း မၼ်းတိုၼ်းမီးဢွၵ်ႇမၼ်း မၼ်းတိုၼ်းလၢတ်ႈဝႃႈ ၵဝ်ႁဵတ်းၼႆထုၵ်ႇဢႃႈ ၵူၼ်းၸိူင်ႉမိၼ်းဢွင်ႇလႅင်ၼႆႉ ဢုပ်ႇလီၵေႃႈဢမ်ႇလႆႈၶႃႈၼႃႇ ဝၼ်းဝၼ်းၵေႃႈပဵၼ်ယိူဝ်ႇမၼ်းၵေႃႈၼႃႇ ၵႂႃႇၶဝ်ႈႁႃမၼ်းၵေႃႈပဵၼ်ၶိူင်ႈမိုဝ်းတႃႇမၼ်းၵေႃႈ တႃႇတေပေႉမၼ်းၼႃႇ ဢၼ်ပေႉမိၼ်းဢွင်ႇလႅင်လႆႈၼႆႉ မၼ်းမီးဢၼ်မီးၵွင်ႈၵေႃႈ ၵွင်ႈဢဝ်ႁင်းၵဝ်ႁင်းမႂ်းၵေႃႈလႆႈၵေႃႈ ၶိုၼ်းပဵၼ်ၽေးတေႃႇႁဝ်းၶိုၼ်းၵေႃႈ ဢမ်ႇပေႉလႆႈမိၼ်းဢွင်ႇလႅင်ၼႃႇ။ ယွၼ်ႉပိူဝ်ႈၸိူင်ႉၼၼ် တႄႇဝႃႈ ႁဝ်းၶႃႈမႃးတူၺ်းငဝ်းလၢႆးၵၢၼ်မိူင်းမိူင်းႁဝ်းၶႃႈၼႆႉ လွၵ်းလၢႆးၵၢၼ်တေႃႇသူႈမိူင်းႁဝ်းၶႃႈတႄႉ ပေႃးယင်းတိုၵ်ႉဝႃႈ ၸုမ်းၵဝ်ၸုမ်းမႂ်းၵူၺ်းတႄႉၵေႃႈ ၼိုင်ႈ ယူႇႁိုင်တိၵ်းတိၵ်းၵေႃႈ ၶိူဝ်းႁဝ်းတေယဵၼ်းၵႂႃႇတိၵ်းတိၵ်း၊ ၼိုင်ႈ ယူႇႁိုင်တိၵ်းတိၵ်းၵေႃႈ ၽႅၼ်ႇလိၼ်ႁဝ်းၼႆႉ ၶႄႇတေဢဝ်ၵႂႃႇတိၵ်းတိၵ်း၊ ၼိုင်ႈ တေႃႇသူႈႁိုင်ၵႂႃႇတိၵ်းတိၵ်းၵေႃႈ ၶူဝ်းၶွင်လိၼ်တႂ်ႈလိၼ်ႁဝ်း တေဢမ်ႇလိူဝ်သင်ယဝ်ႉ။ ဢၼ်ၼႆႉၵေႃႈ ၵူႈၸၢဝ်းၶိူဝ်း ၸိူဝ်းဢွၼ်ႁူဝ်တင်းလၢႆသေၼႆႉ လူဝ်ႇလႆႈၽွမ်ႉၵၼ်ၵေႃႈယဝ်ႉ ဝႃႈၵၼ်ၶႂ်ႈပေႉမၢၼ်ႈၼေႃႈ။ ပေႉမၢၼ်ႈၼႆႉ မၼ်းၼႆႉ ၶႃႈဢမ်ႇလႆႈမၢႆထိုင် ၵူၼ်းၸၢဝ်းၶိူဝ်းမၢၼ်ႈၶႃႈၼႃႇ၊ မၢႆထိုင်သိုၵ်းမၢၼ်ႈ။ သိုၵ်းမၢၼ်ႈဝႃႈၼႆၵေႃႈ ဢမ်ႇၸႂ်ႈတင်းသဵင်ႈ၊ မၢႆထိုင်တူဝ်မိၼ်းဢွင်ႇလႅင်ၼႃႇ ဢၼ်သင်ႇၵၢၼ်ဢဝ်ဝၼ်းမိူဝ်ႈၼႆႉၶႃႈ။ ယွၼ်ႉပိူဝ်ႈၸိူင်ႉၼၼ် ဝၼ်းမိူဝ်ႈၼႆႉၵေႃႈ ယွၼ်းလႆႈတွင်ႈတၵ်ႉမႂ်ႇသုင်ၵၼ် ၵူႈၵေႃႉသေလႄႈ ပီႈၼွင်ႉၶဝ်လၢႆလၢႆၵေႃႉၵေႃႈ မႅၼ်ႈၽွင်းႁဵတ်းၵၢၼ်ႁဵတ်းငၢၼ်း ႁင်းၽႂ်ႁင်းမၼ်းၶိုၼ်းဢဝ်ၶႃႈၼေႃႈ။ မိူဝ်ႈလဵဝ်ၵေႃႈ ၶၢဝ်းယၢမ်းဝၢႆးမူင်းၶႃႈၼႃႇ၊ ဝၢႆး 1 မူင်းၶႃႈၼေႃႈ။ ဢေႃႈၶႃႈ ပေႃးမီးတိုဝ်ႉတၢင်း မီးၶၢဝ်းယၢမ်း ၸင်ႇၶိုၼ်းမႃးႁူပ်ႉထူပ်းၺႃးၵၼ်ထႅင်ႈၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉသေၵမ်းၶႃႈ၊ မႂ်ႇသုင်ၶႃႈ။